မႃးႁူပ်ႉမႃးၺႃးၵၼ်တင်းၶႃႈယွတ်ႈၸၢႆးၶႃႈၼေႃႈ။ ဝၼ်းမိူဝ်ႈၼႆႉ တေမီးတိုဝ်ႉတၢင်း ဢိတ်းဢွတ်း ၽၢၵ်ႇထိုင်ပီႈၼွင်ႉၶဝ် ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼေႃႈ။ ၼႂ်းၶေႃႈထီႉၼိုင်ႈ ၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်း၊ ၶေႃႈထီႉသွင် ၵဵဝ်ႇၵပ်းလွင်ႈၵၢၼ်ၵူၼ်းယၢၼ်ဝၢၼ်ႈယၢၼ်မိူင်းၼေႃႈ။ မၼ်းမီးသွင်ၶေႃႈၶႃႈ ဝၼ်းမိူဝ်ႈၼႆႉ။ ၶေႃႈထီႉၼိုင်ႈ ၵဵဝ်ႇၵပ်းလွင်ႈ ဢၼ်တီႈၶဝ်လႄႈဝႃႈ မိူင်းတႆးၼႆႉ ၶိုတ်းၵၢပ်ႈဢေႃႈ၊ မိူင်းတႆးၼႆႉ မိူၼ်မိူင်းပိူၼ်ႈၼႆႉ တႆးၼႆႉ ၵမ်ႈၼမ်ၵႆႉလႆႈလၢတ်ႈၵၼ်ယူႇၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၶႃႈယွတ်ႈၸၢႆး ယွၼ်းသပ်းလႅင်းၼႄဝႃႈ ၵဵဝ်ႇၵပ်းလွင်ႈပၼ်ႁႃမၼ်း ၼႂ်းမိူင်းတႆးၼႆႉ ႁဵတ်းသင်တႆးဢမ်ႇၽွမ်ႉၵၼ်ၼႆၼႆ၊ ႁဵတ်းသင်ၼႂ်းမိူင်းတႆးၼႆႉ ဢမ်ႇၵတ်းယဵၼ်၊ ႁဵတ်းသင်ၼႂ်းတႆးၼႆႉ ဢမ်ႇမီးလွင်ႈႁူမ်ႇလူမ်ႈလႆႈ၊ ယွၼ်ႉပိူဝ်ႈဝႃႈ ယွၼ်ႉၽႂ်ၼႆ ယွၼ်ႉတႆးႁဝ်း။ တႆးႁဝ်းၼႆႉ ၶႃႈထတ်းသၢင်တူၺ်းၵူႈၵေႃႉ ၵူၼ်းတီႈႁဵတ်းၵၢၼ်မိူင်း ၵဵမ်းၵၢၼ်မိူင်း ၵူႈလၢႆးလၢႆး ၵူႈပၢႆးပၢႆး ဢမ်ႇဝႃႈသႅၼ်းလႂ် ဢမ်ႇဝႃႈသႅၼ်းလဵၵ်ႉသႅၼ်းယႂ်ႇ ၸွမ်းၼင်ႇၵဝ်ၶႃႈလႆႈၶျိတ်ႉၵေႃႉမႃး လႆႈလဵပ်ႈႁဵၼ်းမႃး ၸွမ်းၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၵဝ်ၶႃႈလႆႈယွၼ်းသပ်းလႅင်းၼႆႉ ၽၢၵ်ႇထိုင်ၼႃႇ ယွၼ်ႉပိူဝ်ႈၵူၼ်းတီႈႁဵတ်းၵၢၼ်မိူင်းၼႆႉ ၸင်ႇဝႃႈ ဝၢၼ်ႈမိူင်းႁဝ်းဢမ်ႇၶိုၼ်ႈယႂ်ႇၼႆႉ ၵေႃႉၼိုင်ႈႁဵတ်းၵၢၼ်မိူင်းႁႂ်ႈၸႅတ်ႈၸၢင်ႇ ၵေႃႉၼိုင်ႈသမ်ႉႁဵတ်းၵၢၼ်မိူင်းၸႅတ်ႈၸၢင်ႇ ၵေႃႉၼိုင်ႈပဵၼ်ဢူၺ်းၵေႃႉၵၼ်ႁိုဝ် ဢူၺ်းၵေႃႉၵၼ် ၵဝ်ၶႂ်ႈလႆႈၼႆႉ မႂ်းၵေႃႈၶႂ်ႈလႆႈၼႆႉ ၸႂ်ၵူၼ်းႁဝ်းမိူၼ်ၵၼ်ၼႃႇ ဢမ်ႇၸႂ်ႈ။ ဢဝ်ယႅၵ်ႈၵၼ်ၵႂႃႇ ဢဝ်တႅၵ်ႇငႃႈၵၼ် မၼ်းပဵၼ်ၸိူင်ႉၼႆမႃး။ ၵူၺ်းၵႃႈ ပေႃးႁဵတ်းၵၢၼ်မိူင်းၸႅတ်ႈၸၢင်ႇၼႆႉ ၶႃႈလႆႈလၢတ်ႈၵမ်းသိုဝ်ႈဝႃႈ တႆးႁဝ်းၼႆႉ ပေႃးယုမ်ႇယမ်ဝႆႉ ပၵ်းတႃတူၺ်း ႁဵတ်းၵမ်းလဵဝ် ႁဝ်းၶႃႈယွၼ်းၵႂႃႇ သူၸဝ်ႈလူၺ်ႈပၼ်။ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈသင်ၼႆ ဢၼ်ႁဵတ်းတၢင်းၼႃႈၵူၼ်းမိူင်း လူဝ်ႇလႆႈႁဵတ်းတႄႉ။ ဢၼ်ၼႆႉ မဵဝ်းၼၼ်ႉမဵဝ်းၼႆႉ လွင်ႈမၼ်းၼမ်။ ပေႃးဢမ်ႇမီးမဵဝ်းၼၼ်ႉမဵဝ်းၼႆႉ ႁဝ်းဢမ်ႇႁဵတ်းၵၢၼ်မိူင်းလႆႈၼမ်။ မိူဝ်ႈၼမ်ၵေႃႈမၼ်းၼမ် မိူဝ်ႈလူၼ်ႉၵေႃႈလူၼ်ႉ မိူဝ်ႈမီးၵေႃႈမီး မိူဝ်ႈဢမ်ႇမီးၵေႃႈဢမ်ႇမီး တႆးၼႆႉ ဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ တုၵ်ႉၶယဝ်ႉၼႃႇ။ ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ တီႈတႄႉၼႆႉ မၼ်းၵဵဝ်ႇၵပ်းၽႂ် ယွၼ်ႉပိူဝ်ႈၽႂ် ဢၼ်လႆႈပဵၼ်ၸိူင်ႉၼႆၼႆႉ ၼႂ်းဝၼ်းမိူဝ်ႈၼႆႉ ၶႃႈႁၼ် ၼွင်ႉဢွၼ်ႇၶဝ်ၵေႃႉၼိုင်ႈၼႃႇ ၶႃႈထၵ်ႉထၢႆၵႂႃႇ ၶဝ်ယင်းဢမ်ႇတူၺ်းၶႃႈၼႃႇ ၶွမ်းမႅၼ်ႉၶႃႈၼႃႇ ၶႃႈလႆႈၸွႆႈလိူဝ်ၵၼ်ၼႃႇ ၶဝ်ယင်းဢမ်ႇတူၺ်း ပိူဝ်ႇထူဝ်းၵေႃႈ မႅင်ႇၵႂႃႇၼႃႇ သုၼ်ႇတူဝ်ၶဝ် ၶေႃႈထႅင်ႈၵွၼ်ႇၼႃႇ။ ပေႃးၶႃႈလၢတ်ႈၶေႃႈၼႆႉၼႆ ၶႃႈထၵ်ႉထၢႆၶဝ်ၵႂႃႇၼႆ ၶႃႈလႆႈၸွႆႈလိူဝ်ၼႆ ပေႃးၼႆတႄႉ တမ်ႈတူၺ်းဢႃႈ ႁဵတ်းသင်ၼႃႇ မႃးပိုတ်ႇပၼ်တူၺ်း သင်ဝႃႈပိူၼ်ႈထၢမ်တင်း တၢင်းတႃႇတေၸွႆႈလိူဝ် ႁဵတ်းသင်ဢမ်ႇဢွၵ်ႇမႃးၼႃႇ ၶႃႈၶႂ်ႈဝႃႈၸိူင်ႉၼႆ ဢမ်ႇၼၼ် သူႁႃၵိၼ်ၼႃႇ ၶႂ်ႈဝႃႈၸိူင်ႉၼႆၵူၺ်း ၵဝ်ၶႃႈလႆႈလၢတ်ႈၵမ်းသိုဝ်ႈ ၵၢၼ်ၸွႆႈၵူၼ်းၼႆႉ ၸွႆႈတႄႉ ပေႃး ၶႅပ်းၵႅမ်လၢမ်း လူင်းမႃးၵမ်းၼႆႉ လူဝ်ႇလႆႈၸွႆႈၵမ်းလဵဝ် ယႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ယွၼ်းသပ်းလႅင်းၼႄ လွင်ႈပီႈတႄႉမီးတူၺ်းၵူၺ်း ၼေႃႈ။ ၸွမ်းၼင်ႇ ၵူၼ်းၸႄႈၵူၼ်းၼႄၵဝ်ၶႃႈၵေႃႈ မီးၼမ်ၼမ်ဢႃႈ။ ၽၢႆႇၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး RCSS ၵေႃႈမီးဢႃႈ။ ၸွမ်းၼင်ႇၵဝ်ၶႃႈတိုၵ်းသူၼ်း တင်ႈတႄႇၶူဝ်ႇဝိတ်ႉၵေႃႈ ပႆႇၶဝ်ႈမႃး တင်ႈတႄႇဢၢႆႈမဵဝ်းလၢႆ ပႆယိုတ်းဢမ်းၼၢတ်ႈၵေႃႈ ၶႃႈတိုၵ်းသူၼ်းတေႃႇထိုင်ဝၼ်းမိူဝ်ႈၼႆႉ။ သုတ်းထၢႆႉမႃးၵေႃႈ ၵၢႆဝႃႈ ၵဝ်ၶႃႈၼႆႉ ပဵၼ်ၵူၼ်းလႆႈလွင်ႈလႆႈတႃၼၼ်ႉၼႃႇ ၶဝ်ၶႃႈတူၺ်းလူး။ ၵူၺ်းၵႃႈ ၶဝ်ဝႃႈ ၵဝ်ၶႃႈဢမ်ႇလီၵေႃႈ ၵူၺ်းၶႃႈ ၶႃႈဢမ်ႇတွပ်ႇတႅၼ်းၶိုၼ်း ၶႃႈဢမ်ႇသဵၼ်ႈၼႄ ၶႃႈလဵပ်ႈႁဵၼ်းယူႇ။ ၵၢၼ်တီႈဝႃႈ ႁဵတ်းၵၢၼ်မိူင်းၼႆႉ ၵူၼ်းသဵၼ်ႈမၼ်းၼမ် ၸႂ်ႈဝႆႉ ၵူၼ်းႁဵတ်းၵၢၼ်မိူင်းၼၼ်ႉၼႃႇ သဵၼ်ႈၼႄ ယႃႇၵဝ်ႇၼၼ်ႉၼႃႇ ၶႃႈဝႃႈၼၼ်ႉၼႃႇ။ သူဢမ်ႇၸွႆႈလၢႆ သူယႃႇပေလၢတ်ႈလႆႈ။ ဢၼ်လႂ်ႁဝ်းႁႃ ႁဝ်းၶႃႈတေလၢတ်ႈၼႆႉၼႃႇ လွင်ႈၵၢၼ်ပဵၼ်တီႈမီးတႄႉ ဢၼ်လႂ်ၶႃႈဢမ်ႇၸွႆႈ ဢမ်ႇမီး။ ႁႃႉ ယူႇလၢႆလၢႆ ပေႃးဝႃႈၶႃႈလၢတ်ႈၵႂႃႇၼႂ်းသုၼ်ႇတူဝ် ၼႂ်းၵုမ်ႇၼႆႉၸိူင်ႉၼႆ ဝႃႈၵဝ်ၶႃႈၼႆႉ ပဵၼ်ၵူၼ်းၼႆႉၼႆႉ ဢမ်ႇလီ။ ၵဝ်ၶႃႈၶႂ်ႈထတ်းသၢင်လွင်ႈၵၢၼ်တီႈၸွႆႈလိူဝ်ၵၼ်ၼႆႉ မၼ်းပဵၼ်တႄႉဢႃႈ။ ဢၼ်ၼႆႉၵေႃႈ ပေႃးဢမ်ႇတႅပ်းတေႃး ႁဝ်းပဵၼ်ၵူၼ်းၼႆႉ ႁဝ်းဢမ်ႇၸႂ်ႈဝႆႉမၢင်မၢင်ၶႃႈၼႃႈ။ ၵူၼ်းႁဝ်းၶႃႈၼႆႉ တွၼ်ႈတႃႇလႆႈႁူႉၸၵ်းၵၼ် တွၼ်ႈတႃႇမိူဝ်းၼႃႈၼႆႉ ၶဝ်ႈတၢင်းႁိုင်ၶႃႈ ဢမ်ႇၸႂ်ႈၶဝ်ႈတၢင်းပွတ်းပွတ်းၶႃႈၼႃႈ။ ယွၼ်းၽၢၵ်ႇထိုင် ယူႇလၢႆလၢႆၼႆႉ မႃးၵဵပ်းငိုၼ်းၵၼ်ၸိူင်ႉၼႆ မၼ်းပဵၼ်လႆႈ။ ႁဝ်းဢမ်ႇႁၼ်ၼႃႈႁၼ်တႃၵၼ်။ ႁဝ်းယူႇၼႂ်းမိူင်းတႆးၵေႃႈ ႁဝ်းၵူဝ်ၽေး ထူပ်းၽေး။ ႁႃႉ ယူႇလၢႆလၢႆ သမ်ႉမႃးပဵၼ်သိုၵ်းႁႅင်း ဢမ်ႇၵူဝ်ယႃႇ ၽေးဢႃႈ။ ႁႃႉ ၽေးသင် သူတေၵူဝ်သင် မၢၵ်ႇၵွင်ႈမီးယူႇၸႃႉ၊ ၵွင်ႈၵေႃႈဝႅၵ်ႇၵွင်ႈၸႃႉ ႁႂ်ႈၵူဝ်သင်။ ၶႂ်ႈလၢတ်ႈသိုဝ်ႈၵမ်းၼႆႉၼႃႇ။ ႁႃႉ မီးလႃႈ ၸိုဝ်ႈမႂ်းယွတ်ႈၸၢႆးဢႃႈ ၸိုဝ်ႈမႂ်းယွတ်ႈၸၢႆး ၸွႆႈလိူဝ်တႄႉလႄႈ မီးၵႃႈလႃႈၼႆ။ ပေႃးတေဝႃႈၸိူင်ႉၼၼ်ၵေႃႈ ယႃႇပေဝႃႈၶဝ်လႆႈလၢတ်ႈၼႃႇ ၶေႃႈၼႆႉ ဢၼ်တီႈၶႃႈၸွႆႈမႃးၸိူဝ်းၼႆႉ ဢမ်ႇမီးၵႃႈၶၼ်တၼ်ႇတႃႇသူၸဝ်ႈႁႃႉ၊ ဢမ်ႇမီးၵႃႈၶၼ်တၼ်ႇတႃႇလုၵ်ႈၼွင်ႉႁႃႉ။ ဢၢႆႈၵူၼ်းတီႈသဵင်ႈၼႆႉ ၵဝ်ၶႃႈၼႆႉ ၵဝ်ၶႃႈၼႆႉ ၵၼ်ဝႃႈ တၼ်ႇတႃႇၶႂ်ႈယွၼ်းတူၺ်းၼႃႈတႃၵၼ်ၼႆႉ ထူၼ်ႈ ႁဝ်းႁူႉၸၵ်းၵၼ်မႃးႁိုင်ၼႃႇၼႆႉ ဢုပ်ႇၵၼ်လီမႃး ၶႅမ်ႉလႅပ်ႈၵျႃႉမႃးၼႆႉ တၼ်ႇတႃႇလႆႈဢုပ်ႇၵၼ်ၼႆႉ ပိုတ်ႇၵွင်ႈၼႃႈတူၺ်းလူး ယွၼ်းႁူႉၸၵ်းၵၼ်ဢိတ်းၵႂႃႇ သမ်ႉပႆႇဝႆႉၸႂ်ႁဝ်းထႅင်ႈၵွၼ်ႇၼၼ်ႉၼႆႉ။ ၼႆႉ ယူႇလၢႆလၢႆ သမ်ႉဝႃႈ ၶႂ်ႈယွၼ်းငိုၼ်းၵေႃႉၼၼ်ႉ 1000 2000 ၵေႃႉၼၼ်ႉ ၵဵပ်းငိုၼ်းၸိူင်ႉၼႆ မၼ်းတေယုမ်ႇလႆႈၸႂ်ၸိူင်ႉႁိုဝ်ၼႃႇ။ ၵဝ်ယွၼ်းၽၢၵ်ႇထိုင်ၼႃႇ ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းပႃႇတီႇမႂ်ႇ ၶွင်ႇသီႇဢဝ်ၶိုၼ်းတႆး RCSS ၶႃႈၼႃႇ။ ၽၢၵ်ႇထိုင်ပႃး ႁူဝ်ပဝ်ႈ ပေႃႈထဝ်ႈယွတ်ႈသိုၵ်း ဝၼ်းမိူဝ်ႈၼႆႉ ၵူၼ်းႁဝ်းၶႃႈ ၼႂ်းတပ်ႉသိုၵ်းၼႆႉ မၼ်းမီးၸိူင်ႉၼႆၶႃႈ။ ႁဝ်းၶႃႈ တိုၵ်းသူၼ်းၵဵမ်းၵၢၼ်မိူင်း ၸွႆႈလိူဝ်ၵၼ်မႃးၵႃႈႁိုဝ်။ ပေႃးၶႃႈဝႃႈ ၵဝ်ၶႃႈၸွႆႈၵႃႈႁိုဝ် ၵဝ်ၸွႆႈငိုၼ်းၵႃႈၼႆႉၵႃႈၼႆႉၼႆ ဢၼ်ၸွႆႈၵေႃႈၸွႆႈယူႇ၊ ၵၢၼ်တိုၵ်းသူၼ်းၵေႃႈတိုၵ်းသူၼ်းယူႇ။ ယုပ်ႈယွမ်းတီႈလႂ် ဢွၵ်ႇႁတ်းဢွၵ်ႇၼႃႈဢွၵ်ႇတႃ ၼႃႇ။ ၶႃႈၶႂ်ႈဝႃႈၸိူင်ႉၼႆၶႃႈၼႃႇ။ မၢင်လူင်မၢင်မဵဝ်းၼႆႉ မၼ်းလူၼ်ႉၼိူဝ်ၶႃႈၼႃႇ ၸဝ်ႈၶဝ်။ ပဵၼ်ၵူၼ်းၸွႆႈၸိူဝ်ႉၸၢတ်ႈၼႆႉ ပိူၼ်ႈတေႁဵတ်းၸိူင်ႉၼႆၶႃႈၼႃႇ။ ဢၼ်မၢင်မဵဝ်းမၢင်လွင်ႈၼႆႉ ၸွမ်းၼင်ႇၶႃႈလႆႈ တိုၵ်းသူၼ်းၵဵမ်းၵၢၼ်မိူင်း မၼ်းမီးလၢႆၶၼ်ႈတွၼ်ႈ လၢႆမဵဝ်းလၢႆဢၼ် လၢႆလွင်ႈလၢႆမဵဝ်းၶႃႈၼႃႇ။ ပိူၼ်ႈၸၢမ်းၶႃႈၵေႃႈမီးဢႃႈ၊ ၸုမ်းၼၼ်ႉၸုမ်းၼႆႉ ၸၢမ်းၶႃႈမႃးၵေႃႈမီးဢႃႈ၊ ၸွႆႈၵႂႃႇၽိတ်းတီႈၵေႃႈမီးဢႃႈ၊ ၶႃႈႁဵတ်းမႃးယဝ်ႉၶႃႈၼႃႇ။ ၸွႆႈၵႂႃႇၵူၼ်းၵေႃႉလဵဝ်ၵေႃႈမီးဢႃႈ။ ၼႆႉ ယွၼ်ႉမိူဝ်ႈၼႆႉ ၸင်ႇဝႃႈ လူဝ်ႇလႆႈထတ်းသၢင်ႁႂ်ႈၵိမ်တီႈၵိမ်တၢင်းၼႃႇ၊ ၸင်ႇဝႃႈ ၶႃႈၶႂ်ႈႁူႉလွင်ႈၼႆႉဝႆႉ။ တေႃႈၼင်ႇၵၼ်ၼႆႉ ႁဝ်းၶႃႈၸွႆႈၵၼ်တၢၼ်ႇၼႆႉ ႁဝ်းဢမ်ႇပႆႇယုမ်ႇၸႂ်ၵၼ်လႆႈႁိုဝ်ဢႃႈ။ ၶႃႈၶႂ်ႈဝႃႈၸိူင်ႉၼႆ ၵဵမ်းၵၢၼ်မိူင်းၼႆႉ ႁဵတ်းၵၢၼ်မိူင်း ႁဝ်းၶႃႈလူဝ်ႇလႆႈယုမ်ႇၸႂ်ၵၼ်ဢေႃႈ၊ ဝႆႉမၼ်ႈၵႅၼ်ႇဢေႃႈ၊ ၶေႃႈမၼ်ႈၵႅၼ်ႇၵမ်းသိုဝ်ႈၶႃႈၼႃႇ။ ဢၼ်ၼႆႉ ႁဝ်းတေႁဵတ်းၵၢၼ်မိူင်း ဢမ်ႇၵူဝ်ပိူၼ်ႈ ဢမ်ႇၶႂ်ႈလႆႈငိုၼ်းပိူၼ်ႈၼႃႇ ယွၼ်းၵွင်ႉၵွင်ႉ ၸႂ်ၼိူဝ်ပိူၼ်ႈၶႃႈလူး။ ၸွင်ႇၸႂ်ႈၶႃႈ။ ပၵ်းပိူင်ၵၢၼ်မိူင်းမီး မၼ်းမီးတီႈလႂ် လုၵ်ႉတီႈလႂ်မႃး ပၵ်းပိူင်ၵၢၼ်မိူင်း ဢမ်ႇႁၼ်ၼႃႈတႃၵၼ်ၼႆ ယွၼ်းငိုၼ်းၵၼ်လၢႆလၢႆၸိူင်ႉၼႆ ၸွႆႈၵၼ်ပႅပ်ႇငၢႆႈငၢႆႈၸိူင်ႉၼႆ မီးၵႃႈလႂ်ၶႃႈလႃႇ။ ၵူဝ်ၽေးဢႃႈ သမ်ႉဝႃႈပဵၼ်သိုၵ်းဢႃႈ။ ႁဝ်းယူႇမိူင်းတႆးၼႆႉ ပဵၼ်ၼၼ်ပဵၼ်ၼႆ ပေႃးပဵၼ်သိုၵ်းၼႆ မၼ်းယူႇၵႃႈလႂ် မၼ်းတိုၼ်းလွတ်ႈလႅဝ်းယဝ်ႉ မီးၵွင်ႈၸိူင်ႉၼႆ။ မိူင်းလၵ်းမိူင်းႁဝ်း ၵူဝ်သင်ၸႃႉ။ ၶဝ်တေမႃးႁဵတ်းတီႈႁဝ်းၶႃႈ။ ပေႃးပၵ်းၵၢၼ်မိူင်း မၼ်းတိုၼ်းမီးငဝ်းလၢႆးၵႃႈ ႁဝ်းပဵၼ်ၵူၼ်းၼႆႉ ႁဝ်းတိုၼ်းလႃႈ ႁၵ်းလင်ၵၢၼ်ၸိူဝ်ႉၸၢတ်ႈတႆးလူး ႁဝ်းၼႆႉ ႁဝ်းလၢတ်ႈသိုဝ်ႈသိုဝ်ႈၼႃႇ တိုၼ်းမီးၵၢၼ်ႁၵ်းလင်ၸိူဝ်ႉၶိူဝ်း ဝၢၼ်ႈမိူင်းတူဝ်ၵဝ်ႇၼႃႇ။ လၢတ်ႈၼႄမႂ်း ဢၢႆႈၵူၼ်းၵေႃႉၼႆႉ ထၢင်ႇလီၵဝ်ၵျႃႉၼႃႇ ၼႆႉလၢႆပွၵ်ႈၼႃႇ။ ဝႃႈၵဝ်ၶႃႈၸွႆႈၸိူင်ႉၼႆ ၶႃႈၸွႆႈၵႂႃႇ ပေႃးၶႃႈဢဝ်ၼႄမႃးၼႃႇ မိူၼ်ၸိူင်ႉၼင်ႇမုၵ်ႉၼိုင်ႈၸုမ်း မိူၼ်ၸိူင်ႉၵဝ်ၶႃႈၸွႆႈၵႂႃႇၸိူင်ႉၼႆ ၼႆႉ ယႃႇၸႂ်ႈၵဝ်ၸွႆႈမႃးၵေႃႈ ႁၼ်ၼႃႇ သၢၵ်ႈသေႇလၵ်းထၢၼ်မၼ်း ၼႄႇ မၼ်းပႃးၵဝ်ၶႃႈၵေႃႉလဵဝ် မၼ်းပႃးၵေႃႉတင်းၼမ် ၸွင်ႇပဵၼ်မႃးလႆႈ ၵေႃႉလဵဝ်ႁဵတ်းဢမ်ႇလႆႈ ၵၢၼ်ၸိူင်ႉၼႆ ၼႃႇ။ ယွၼ်ႉပိူဝ်ႈၼႆ ၸင်ႇဝႃႈ လႆႈယွၼ်းၽၢၵ်ႇထိုင်ဝႃႈ မၼ်းပႆႇၵႄႈမွၵ်ႈၶိုၼ်းႁႃႉ၊ ပေႃးဢမ်ႇမီးၵူၼ်းမိူင်းယူႇလႆႈႁႃႉ၊ ၶႂ်ႈဝႃႈၸိူင်ႉၼႆ။ ၵၢၼ်ပဵၼ်ၵူၼ်း ပိူၼ်ႈတိုၵ်းသူၼ်းၵၢၼ်မိူင်းၼႆႉ ပၢႆးပိင်ႇၺႃႇ လဵပ်ႈႁဵၼ်းပဵင်းပေႃးယဝ်ႉႁႃႉ။ ၼႆဝႃႈ ၵဝ်ၵတ်ႉၶႅၼ်ႇၼႃႇ ၵဝ်ၵျႃႉၼႃႇ ထွမ်ႇတၢင်းလၢတ်ႈၵေႃႈလႆႈ ထွမ်ႇတၢင်းဢုပ်ႇၵေႃႈလႆႈၼႆ ဢုပ်ႇလၢႆလၢႆၵၼ်ၼႃႇ ဢုပ်ႇႁႃၵိၼ်ၵၼ်ၼႃႇ။ ပေႃးၶႃႈဝႃႈတႄႉတႄႉၵေႃႈ ႁႃၵိၼ်ၵၼ်ၼႃႇ ၼႃႇ။ လၢတ်ႈတီႈၵမ်းသိုဝ်ႈၼႃႇ။ ပၵ်းပိူင်ၵၢၼ်မိူင်းၼႆႉ ၼိုင်ႈ ၵဝ်ၶႃႈပဵၼ်ၵူၼ်းမိူင်းၸၢတ်ႈၸၢတ်ႈ ၸၢတ်ႈၸၢတ်ႈၼႃႇ။ ၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇလူဝ်ႇၵႂႃႇ သႄႉၼႄၶူဝ်းလၢႆး၊ ၶွင်ႇသီႇၶိုၼ်းတႆးၵေႃႈ ဢမ်ႇလူဝ်ႇသႄႉၶူဝ်းၶဵဝ်။ ဝၼ်းမိူဝ်ႈၼႆႉ ၵၢၼ်တီႈသူၸဝ်ႈလူဝ်ႇႁဵတ်းၼႆႉ သူၸဝ်ႈဢမ်ႇတၢပ်ႈလူဝ်ႇၵႂႃႇႁႃမၢၼ်ႈယဝ်ႉ။ သူၸဝ်ႈၵႂႃႇႁႃၵၼ် တပ်ႉသိုၵ်းၼႂ်းမူႇၼႂ်းၸုမ်းၼႂ်းမိူင်းတႆးပတ်းပိုၼ်ႉၼႆႉ မီးလၢႆမူႇလၢႆၸုမ်း တပ်ႉသိုၵ်းမီးလၢႆတပ်ႉသိုၵ်း လၢႆၸၢဝ်းၶိူဝ်း။ ၽူႈယႂ်ႇၵူၼ်းလူင်တႆး ဢွၼ်ၵၼ်လႄႈ ဢွၼ်ၵၼ်ၼႆႉ ဢုပ်ႇဢူဝ်းထိုင်ပၢင်ၵၼ်တီႈလႂ်ၵေႃႈ ဢုပ်ႇလႄႈ ၼႆႉ ပေႃးဝႃႈ ၸုမ်းၼႆႉၵေႃႈ ဢုပ်ႇမၢၼ်ႈ၊ ၸုမ်းၼႆႉၵေႃႈ ဢုပ်ႇမၢၼ်ႈ၊ ၸုမ်းၼႆႉၵေႃႈ ႁႃမၢၼ်ႈ၊ မၼ်းဢမ်ႇလွတ်ႈတၢင်းပဵၼ် ဢမ်ႇလွတ်ႈၽေး၊ ၵူၼ်းမိူင်းၵေႃႈ ဢမ်ႇလွတ်ႈၽေး၊ သိုၵ်းတႆးၵေႃႈ ဢမ်ႇၵတ်းယဵၼ်၊ ၽၢႆႇၼၼ်ႉၵေႃႈ ဢမ်ႇလွတ်ႈၽေး၊ ၽၢႆႇၼႆႉၵေႃႈ ဢမ်ႇလွတ်ႈၽေး၊ ယူႇယၢပ်ႇတင်းသွင်ၽၢႆႇၶႃႈ။ ဝၼ်းမိူဝ်ႈၼႆႉ ၶဝ်ႈၸႂ် ယွၼ်ႉၼၼ် ၸင်ႇဝႃႈ ႁဝ်းၸဝ်ႈၼႆႉ ၶႃႈၶႂ်ႈယွၼ်းၽၢၵ်ႇထိုင်သူၸဝ်ႈၼႃႈ၊ ႁႂ်ႈသူၸဝ်ႈ ၵႂႃႇႁႃ တိုင်ပၢင်ဢုပ်ႇဢူဝ်းၵၼ် တပ်ႉသိုၵ်းၵူႈမူႇၵူႈၸုမ်း။ ယႃႇပေဢုပ်ႇၼႂ်းပႃႇတီႇ ၵၢၼ်တပ်ႉသိုၵ်းမိူင်းမၢၼ်ႈ၊ ဢမဵဝ်းလၢႆ ဢွင်ႇလႅင်ၼႆႉ မၢၼ်ႈတိုၼ်းၶႂ်ႈၽဵဝ်ႈၵူၼ်း ၵူႈၸၢဝ်းၶိူဝ်းယူႇယဝ်ႉ၊ ႁႅမ်တၢႆၵူႈၸၢဝ်းၶိူဝ်းယူႇယဝ်ႉ ၵူႈဝၼ်းၵူႈဝၼ်းၼႆႉ။ ယွၼ်ႉပိူဝ်ႈၼၼ် ႁဝ်းၵေႃႈ လဵပ်ႈႁဵၼ်းတူၺ်းဢႃႈ မိူင်းယၢင်းလႅင်ၶဝ်ၼႆႉ ပီႈၼွင်ႉယၢင်းလႅင်ၶဝ်ၼႆႉ တူၺ်းလူး တႃႇတေဢဝ်တႄႉ ၵူၺ်းၵႃႈ ပိူၼ်ႈသူၼ်ၸႂ် ပိူၼ်ႈႁၵ်ႉၸိူဝ်ႉၶိူဝ်း ႁၵ်ႉသႃႇသၼႃႇ။ ပေႃးဝႃႈထၢမ်ၵႂႃႇ ၽၢႆႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ သမ်ႉဝႃႈ ႁဝ်းၸွႆႈၵႂႃႇ ၼႂ်းတပ်ႉသိုၵ်းယၢင်းလႅင်ၶဝ် ႁဝ်းၵေႃႈၸွႆႈၵႂႃႇ၊ ၶႅင်ႈၵူၼ်းၵေႃႈၸွႆႈၵႂႃႇ၊ မၢၵ်ႇၵွင်ႈၸိုင်ႈယၢင်းၵေႃႈၸွႆႈၵႂႃႇ၊ ငိုၼ်းတွင်းၵေႃႈၸွႆႈၵႂႃႇ။ မႃးထၢမ်ၽၢႆႇၼႆႉ ၼႆႉၵေႃႈၸွႆႈၵႂႃႇ၊ ၽၢႆႇၶူဝ်းလၢတ်ႈၼႆႉ ဢမ်ႇၸွႆႈၽၢႆႇလႂ်၊ တႄႇမၼ်းတူၺ်းၸွမ်းငဝ်းလၢႆးမၼ်း ၼႃႈ ဢၼ်ၼႆႉၼႃႈ။ ထတ်းသၢင်တူၺ်းလႄႈ ၵဵမ်းၵၢၼ်မိူင်းၼႆႉ ဝၼ်းမိူဝ်ႈၼႆႉ ဢွၵ်ႇမႃးၵမ်းဢိတ်းၵမ်းဢိတ်းၶႃႈ ၼႃႈ။ ယၢင်းလႅင်ဢႃႈ ယိုဝ်းမၢၼ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး ၸွႆႈထုၵ်ႇမၢၵ်ႇၵွင်ႈၸိုၼ်းယၢမ်း ထုၵ်ႇငိုၼ်းၼႆႉၼႃႈ ၵူၼ်းၶဝ်ဢမ်ႇလႆႈယွမ်းဢႃႈ မႃးတိုၵ်းတႆးဢႃႈ။ ႁၢင်ႈဝႃႈတႆးၼႆႉ သၼ်ၶတ်းပႅတ်ႈ လွင်ႈၵၢၼ်ၽွမ်ႉႁူမ်ႈဢႃႈ၊ သၼ်ၶတ်းပႅတ်ႈ လွင်ႈၼႃႈၵၢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး မၼ်းၵေႃႈဢမ်ႇၸႂ်ႈဢႃႈ။ ၶႂ်ႈပဵၼ်ၼမ်ႉၼိုင်ႈၸႂ်လႄႈလႄႈ ပူၵ်းပွင်ၽဝၵူၼ်းမိူင်းလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈ တွၼ်ႈတႃႇမိူဝ်းၼႃႈၵူၺ်း။ ၶဝ်မႃးထတ်းသၢင်တူၺ်း ၵဵမ်းၵၢၼ်မိူင်း မၼ်းပႆႇယဝ်ႉယႃႇၶႃႈလူး။ ၸုမ်းလႂ် ဝၼ်းမိူဝ်ႈၼႆႉ သိုၵ်းပီႈၼွင်ႉ ၸဝ်ႈၸၢႆးယီႈၶဝ် တၢင်းမိူင်းလႃးၼႆႉၵေႃႈ ဢူဝ်းၵၼ်တင်းတပ်ႉသိုၵ်း PDF ယဝ်ႉ။ တေတူၵ်းလူင်းၵၼ်ၸိူင်ႉႁိုဝ်၊ တေမီးပၼ်ႁႃၸိူင်ႉႁိုဝ်၊ တေမီးၸိူင်ႉႁိုဝ် တိုဝ်ႉတၢင်းၸိူင်ႉႁိုဝ်ၼႆၼႆႉ ၸိူင်ႉႁိုဝ်ၵေႃႈ တိုၼ်းယူႇပႃႈတႂ်ႈ။ ပေႃးဝႃႈ ၽၢႆႇၼႆႉတႄႉ ၶႃႈလႆႈလၢတ်ႈသိုဝ်ႈသိုဝ်ႈၵူၺ်း၊ ၽၢႆႇၼႆႉသမ်ႉ ပဵၼ်တႆးယူႇ၊ ၵူၺ်းၵႃႈ ၸႂ်ႉလိၵ်ႈၶႄႇ ၸႂ်ႉငိုၼ်းၶႄႇ ၼႃႈ၊ လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းတႆးၵမ်းဢေႇ။ ၼႂ်းၽႅၼ်ၵၢၼ်ၼၼ်ႉ မၼ်းလႆႈမႃးလွၵ်းလၢႆး ၽႅၼ်ၵၢၼ်ၼႆႉ မၼ်းလႆႈမႃးၸိူင်ႉၼႆၵူၺ်း။ ၶႃႈၵေႃႈ ၸင်ႇဝႃႈ ၵိုတ်းလိုဝ်ႈၵႂႃႇ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ႁိုင်ၼႃႇယဝ်ႉၶႃႈၼႃႈ။ ၶႃႈမႃးထတ်းသၢင်တူၺ်း လဵပ်ႈႁဵၼ်းတူၺ်း ၵူႈၵေႃႉၵူႈၸဝ်ႈၼႆႉ ဢူဝ်း ၼႂ်းမိူင်းပိူၼ်ႈ ၼွၵ်ႈမိူင်းပိူၼ်ႈၼႆႉ ပိူၼ်ႈၵေႃႈႁႃၸူး ဢဝ်ၸႂ်ယႃႉ ပိူၼ်ႈၵေႃႈႁႃသဵင်ၵၢင်ၸႂ်ၵူၼ်းမိူင်း၊ ႁႃသဵင်ၵၢင်ၸႂ်ၵူၼ်းမိူင်းယဝ်ႉၵေႃႈမႆႈ ပိူၼ်ႈၵေႃႈႁႃ တပ်ႉသိုၵ်းၸုမ်းၼၼ်ႉၸုမ်းၼႆႉ ၽူႈယႂ်ႇၵူၼ်းလူင် ပႃးၼၼ်ႉပႃးၼႆႉၵေႃႈမႆႈ ဢွၼ်သင်ၶႃႇယႃႇႁၢၼ်းၵႂႃႇ ၵူႈတီႈၵူႈတၢင်း။ ၼႆႉပိူၼ်ႈႁဵတ်းၸိူင်ႉၼႆ၊ ပိူၼ်ႈၵႂႃႇသႄႉၼႄး ပိူၼ်ႈၵႂႃႇလႃႇၵၼ် ပိူၼ်ႈၵႂႃႇသႄႉၼႄး တပ်ႉသိုၵ်းၸုမ်းၼၼ်ႉၸုမ်းၼႆႉ ဢမ်ႇမီး ဢမ်ႇပဵၼ်မႃးလႆႈယဝ်ႉ။ ပိူၼ်ႈဢဝ်လွင်ႈၵတ်းယဵၼ်ၼႆႉ ႁဵတ်းၵႂႃႇၵူၺ်း။ တီႈတႄႉမၼ်း ၵူၼ်းႁဝ်းၼႆႉ ၶိတ်းၵၢၼ်မိူင်း လွင်ႈထၢင်ႇႁၢင်ႈ လွင်ႈယူႇသဝ်းၵိၼ်သၢင်ႈလႆႈ ၶႂ်ႈလႆႈလွင်ႈၵတ်းယဵၼ်ၵူၺ်း ၵူႈၵေႃႉၼႃႈ။ ၼႂ်းဝၼ်းမိူဝ်ႈၼႆႉ ၼႆႉၼႃႈ ယွၼ်ႉပိူဝ်ႈၼၼ် ၸင်ႇဝႃႈ ၶႃႈလဵပ်ႈႁဵၼ်းၵဵမ်းၵၢၼ်မိူင်းၼႆႉ ႁဵတ်းသင်လႄႈ သိုၵ်းႁဝ်းၼႆႉ သိုၵ်းတႆးႁဝ်းၵၼ်ၼႆႉ ထုၵ်ႇလီၶဝ်ႈၵၼ် ထုၵ်ႇလီဢုပ်ႇၵၼ် ထုၵ်ႇလီၶဝ်ႈႁႃၵၼ် ယႃႇပေၵႂႃႇဢုပ်ႇမၢၼ်ႈ။ ဢုပ်ႇမၢၼ်ႈၼႆႉ မၼ်းလႆႈလွင်ႈၶႃႈ။ ၸုမ်းလႂ်ၵႂႃႇဢုပ်ႇမၢၼ်ႈၵေႃႈ ဢမ်ႇပဵၼ်လႆႈ။ ႁဵတ်းႁႂ်ႈတႆးၼႆႉ တႅၵ်ႇငၢၵ်ႈၵၼ်။ ပေႃးႁွင်ႉမႃးၼႆႉ ၸုမ်းလႂ်ၵေႃႈ ၵႂႃႇၸူးမၢၼ်ႈ။ ပေႃးတေဝႃႈတႄႉတႄႉ တီႈတႄႉၼႆႉ ၶႃႈ ပေႃးဝႃႈၶႂ်ႈၵႂႃႇၸူးမၢၼ်ႈၼႆႉ ဢၢႆႈမဵဝ်းလၢႆၼႆႉ ၵႂႃႇဝၼ်းလဵဝ်ၵၼ်၊ ႁႂ်ႈၺႃးၶၢဝ်းယၢမ်းလဵဝ်ၵၼ်၊ ႁႂ်ႈတႆးပေႃးလႆႈဢုပ်ႇတေႃႇၼႃႈတေႃႇတႃၵၼ်၊ ယႃႇႁႂ်ႈလႆႈၸင်းၵၼ်ၼႃႇ။ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈပလွင် ဢမ်ႇဝႃႈၶၢင် ဢမ်ႇဝႃႈယၢင်း ၼႂ်းမိူင်းတႆးပွတ်းပိုၼ်ႉၼႆႉ ၼႃႇ ဢမ်ႇဝႃႈပဢူဝ်းၵေႃႈယဝ်ႉ ၵႂႃႇဢုပ်ႇမိူဝ်ႈလဵဝ်ၵၼ် ဝၼ်းလဵဝ်ၵၼ်ၼႃႇ တေႃႇၼႃႈတေႃႇတႃၵၼ်ၼႃႇ။ ႁဝ်းတေႁိုဝ်ဢႃႈ ၶဝ်ၶိူဝ်းလဵဝ်ၵၼ်ၼႃႇ မၢၼ်ႈၶိူဝ်းလဵဝ်ၵၼ် ႁိုဝ် ႁဝ်းဢမ်ႇပေႉလႆႈဢႃႈ။ ႁဝ်းၸွႆႈၵၼ်ဢုပ်ႇ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႃႇ ၵူႈၸၢဝ်းၶိူဝ်း ၽွမ်ႉၵၼ်လႄႈ။ ဢၼ်ၼႆႉၵေႃႈ ၵႂႃႇၵေႃႉၵမ်းၵေႃႉပွၵ်ႈ သွင်ပွၵ်ႈသၢမ်ပွၵ်ႈ ၵႂႃႇၽႂ်ၵႂႃႇမၼ်း မၢၼ်ႈၵေႃႈ သမ်ႉၵူၼ်းသူၸဝ်ႈယဝ်ႉ တူၺ်းလႄႈ ၵႂႃႇပူၼ်ႉမႃးၼႃႇ ၶႃႈလၢတ်ႈသိုဝ်ႈၼႃႇ ၸုမ်းၼႆႉ ၶဝ်ဢမ်ႇႁွင်ႉမႃးၼႃႇ ဢမ်ႇၽွမ်ႉႁွင်ႉ ႁဵတ်းၵႅင်ဝႃႈ သူဢမ်ႇမႅၼ်ႈၵၼ်ၼႆ ၶဝ်ဢမ်ႇႁွင်ႉမႃးၵူၺ်း။ တီႈတႄႉမၼ်း ငဝ်ႈမၼ်း ဢၵျူဝ်းယႃႉမၢၼ်ႈၵူၺ်းၼႃႇ မႃးမိူဝ်ႈလဵဝ်ၵၼ်မူတ်းလႄႈ မၼ်းၵေႃႈလႆႈၼႃႇ။ ၵွပ်ႈပိူဝ်ႈမၢၼ်ႈႁဵတ်းႁႂ်ႈႁဝ်းၸင်းၵၼ် ႁဵတ်းႁႂ်ႈၽိတ်းၵၼ် ယဝ်ႉဝႆႉၼႃႇ။ ဢၼ်ၼႆႉ တႆးႁဝ်းၼႆႉ ပႆႇႁူႉတီႈပွင်ႇမၼ်းၼႃႇ။ ၽိူဝ်ႇၸႂ် သေလၢႆၶၢဝ်းယၢမ်းၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်ဝၼ်းမိူဝ်ႈၼႆႉ ဢၼ်ႁဝ်းဢမ်ႇၶိုတ်းၼႃႈၼႆႉ ယွၼ်ႉပိူဝ်ႈၽႂ်၊ ယွၼ်ႉပိူဝ်ႈႁဝ်းၵူၼ်းမိူင်းလႄႈ ယွၼ်ႉပႃးတပ်ႉသိုၵ်းထႅင်ႈၶႃႈ။ တပ်ႉသိုၵ်းၼႆႉ သင်ၸိူဝ်ႉဝႃႈ ၶႂ်ႈလႆႈမိူင်းတႆးၵွၼ်းၶေႃ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၵေႃႉလႂ် ပေႃးလႆႈ ၶႂ်ႈလႆႈမိူင်းတႆးၵတ်းယဵၼ်ၼႆ မႃးလႄႈ ႁဝ်းၽွမ်ႉၽဵင်ႇပဵင်းၵၼ် မူတ်းယဝ်ႉၵေႃႈ မႃးလႄႈ ႁဝ်းၵေႃႈႁႃတပ်ႉသိုၵ်း ႁဝ်းၶႃႈ ၽၢႆႇပုၼ်ႉ ၽၢႆႇသိုၵ်းဝၢၼ်ႈႁႆးၵေႃႈ မႃးလႄႈ။ ပဵၼ်ၸႂ်ၶဝ်ၼၼ်ႉမႃးလႄႈ ႁဝ်းဢုပ်ႇၵၼ် ႁဝ်းတေႁဵတ်းလႃႇ ႁဝ်းတေယူႇလၢႆလၢႆ ႁဝ်းတေႁဵတ်းယူႇလၢႆလၢႆ ႁဝ်းတေယူႇၵႂႃႇ ဝၼ်းလႂ်ဝၼ်းၼၼ်ႉ ပူၼ်ႉဝၼ်းလႂ်ဝၼ်းၼၼ်ႉၶႃႈၼႃႇ။ မၼ်းၵေႃႈဢမ်ႇပဵၼ်လႆႈၶႃႈၼႃႇ။ ပေႃးဝႃႈမႃးၼႆၵေႃႈ မၼ်းဢမ်ႇမီးၶႃႈလူး။ ၼႆႉမၼ်းပႆႇမီးၽႂ်ႁပ်ႉ ၵွပ်ႈပိူဝ်ႈဝႃႈ မၼ်းမီးၵူၼ်းယႃႉၵဝ်းမၼ်းၼႃႇ ၼမ်ၼႃႇ ၼႃႇ မီးၵူၼ်းယႃႉၵဝ်းမၼ်း ၼမ်ၼႃႇၶႃႈလူး။ ၶႃႈႁူႉ ၶႃႈလဵပ်ႈႁဵၼ်းၵၢၼ်မိူင်းၼႆႉ ၶႃႈတိုၵ်းသူၼ်းၵဵမ်းၵၢၼ်မိူင်း လၢႆပီမိူင်းၼႃႇ ၼႃႇ ၶႃႈလၢတ်ႈသိုဝ်ႈသိုဝ်ႈၼႃႇ။ ဝၼ်းမိူဝ်ႈၼႆႉ ၶႃႈဢမ်ႇၶႂ်ႈသႄႉၽႂ် ၶႃႈဢမ်ႇၼႄၽႂ် ၶႃႈမုၼ်းမႄးဝႆႉ ၶႂ်ႈလၢတ်ႈၼႄလွင်ႈပဵၼ်တႄႉမီးတႄႉၵူၺ်း။ ပေႃးၵဝ်ၶႃႈဢမ်ႇႁၵ်ႉၵၢၼ်ၸိူဝ်ႉၸၢတ်ႈၼႆ ၵဝ်ၶႃႈဢမ်ႇမႃးလၢတ်ႈႁႂ်ႈပႃႈပႃႈဝႆႉ တေႃႇၼႃႈတေႃႇတႃ တွၼ်ႈလၢႆႉသူတ်းၸိူင်ႉၼႆ။ လီၵေႃႈႁၵ်ႉသူၸဝ်ႈၵူၺ်း ဢမ်ႇလီၵေႃႈယူႇတီႈၸဝ်ႈၵူၺ်း။ ၵွပ်ႈပိူဝ်ႈႁၵ်ႉသူၸဝ်ႈလႄႈ ၵဝ်ၶႃႈမႃးလၢတ်ႈၵၢၼ်မိူင်းၼႆႉ ႁႃႉ။ ပေႃးလၢတ်ႈလွႆးလွႆး လၢတ်ႈလီလီ ဢွၼ်ႇဝွၼ်းၼႆ ပေႃးၼႆတႄႉ မၼ်းတေဝႃႈ မၼ်းၼႆႉမၼ်းယွင်ႇယဝ်ႉ ဢမ်ႇမီးၵႃႈမီးၶၼ်ၼႃႇ လၢတ်ႈၵႂၢမ်းၼႆႉ မီးၼမ်ႉမီးၼိူဝ်ႉမီးတူဝ် သမ်ႉတေမႃးထႅင်ႈ။ ၵူၼ်းၸၢႆးၶႅပ်းၵၢၼ်မိူင်း ၵဵမ်းၵၢၼ်မိူင်းတႄႉတႄႉၼႆႉ လၢတ်ႈၶႅပ်း ဢမ်ႇၵူဝ်ၽႂ် မိူင်းတႆးလၵ်း မိူင်းတႆးၵူဝ်ၽႂ်။ မိူဝ်ႈလဵဝ်ၼႆႉ ႁဝ်းၵူဝ်မဵဝ်းလဵဝ် ႁဝ်းၵူဝ်တႆးႁဝ်း ဢမ်ႇၽွမ်ႉမိူၼ်ၵူၺ်း။ ႁဝ်းၵူဝ်မၢၼ်ႈသမ်ႉၵူဝ်တႆးႁဝ်း ၶိူဝ်းႁဝ်း လူၺ်ႈလွင်ႈတႆးႁဝ်းၼႆႉ ဢမ်ႇႁူႉတူဝ်ၼႆ ဝၼ်းမိူဝ်ႈၼႆႉ ၼႆၶႃႈ။ ပေႃးဝႃႈတီႈတႄႉၼႆႉ ႁဝ်းၶႂ်ႈတႆးၼႆႉ ၽွမ်ႉၵၼ်ၼေႃႈ ႁဝ်းပီႈၼွင်ႉၵၼ်ၼေႃႈ ၸႃႉ။ ၵူႈၸၢဝ်းၶိူဝ်းၵေႃႈ ပဵၼ်ယူႇၼႂ်းမိူင်းတႆး ၼႂ်းၶူဝ်းလၢႆးၵေႃႈ ပလွင် ပဢူဝ်း ဝႃႉ ၶႄႇ ၶၢင် ယွၼ်ႉတႆး မီးမူတ်း ၼႃႇ။ ၼႂ်းတပ်ႉသိုၵ်းၸိုင်ႈတႆးႁဝ်းၼႆႉ ၶွင်ႇသီႇၶိုၼ်းၸိုင်ႈတႆးၼႆႉ မီးၵူႈၸၢဝ်းၶိူဝ်းၶႃႈလူး။ ၵွပ်ႈပိူဝ်ႈၼၼ် ႁဝ်းၶႃႈဢမ်ႇၸမ်လႆႈသႄႉၼႄၵၼ်၊ ႁဝ်းၶႃႈထုၵ်ႇလီႁၢင်ႈႁႅၼ်း ၵၢၼ်ၽွမ်ႉႁူမ်ႈ လမ်ႇလွင်ႈတီႈသုတ်း ၼႂ်းၵႄႈၵၢင်ႁူဝ်ၸႂ် လုၵ်ႉတီႈၵူပ်ႉၵူၼ်းမိူင်းၶိုၼ်ႈမႃး ႁႂ်ႈတပ်ႉသိုၵ်းၼႆႉပဵၼ် ပၼ်ႁႃၶႂၢင်ႉ တႅပ်းတတ်းဝႃႈ ႁႂ်ႈၵူၼ်းမိူင်းၼႆႉ ႁႂ်ႈမီးၼမ်ႉတွၼ်းၽွၼ်းလီ တွၼ်ႈတႃႇၵူၼ်းမိူင်း၊ ႁႂ်ႈသိုၵ်းၼႆႉ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်း သင်ႇၶႃႇယႃႇႁႃႉၼႆႉ သိုၵ်းၵၼ် ဢုပ်ႇဢူဝ်းၵၼ်လႄႈ ၽူႈယႂ်ႇၵူၼ်းလူင်တႆး ဢုပ်ႇဢူဝ်းၵၼ်ယဝ်ႉၵေႃႈ ႁႂ်ႈၵူၼ်းမိူင်းမီးၶေႃႈယိူင်းဢၢၼ်း ပဝ်ႉမၢႆ ႁႂ်ႈထိုင်ယိူင်းမၢႆ ၸွမ်းၼင်ႇၵၢင်ၸႂ်ၵူၼ်းမိူင်း သင်ႇၶႃႇယႃႇႁႃႉၸိူဝ်းၼႆႉ ႁႂ်ႈထိုင်တီႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ယူႇၽႂ်ယူႇမႃးၼႆႉ ၶဝ်ၶႃႈမႃးလဵပ်ႈႁဵၼ်းတူၺ်း ယူႇၽႂ်ယူႇမႃးၼႆႉ ၶၢဝ်းယၢမ်းမႃးၶႃႈ ၶဝ်သုတ်းသဵင်ႈၵႂႃႇ သေလၢႆ ၼေႃႈ။ မၼ်းတေမီးလၢႆၶၼ်ႈတွၼ်ႈၶႃႈ ပီႈၼွင်ႉၶဝ် မီးလၢႆၶၼ်ႈတွၼ်ႈ။ ၵဵမ်းၵၢၼ်မိူင်းၼႆႉ ယွၼ်ႉပိူဝ်ႈသင်ၼႆ ဢၼ်တႆးမႃးႁႃၵိၼ်လဵင်ႉတွင်ႉ ၼႂ်းမိူင်းထႆးၸိူဝ်းၼႆႉ ၼႂ်းမိူင်းၶႄႇၸိူဝ်းၼႆႉ ၼႂ်းဝႅတ်ႉၼၢမ်းၸိူဝ်းၼႆႉ မိူင်းလၢဝ်း ၵမ်ႇပူးၶျႃး ဢိၼ်းတီးယႃးၸိူဝ်းၼႆႉ တႆးႁဝ်းၼႆႉ လႆႈၵႂႃႇၵူႈတီႈၵူႈတၢင်းၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၽူႈယႂ်ႇၵူၼ်းလူင်တႆးႁဝ်းၼႆႉ တပ်ႉသိုၵ်းတႆးႁဝ်းၼႆႉ ဢမ်ႇၶဝ်ႈႁႃၵၼ်ၼႆႉ။ ဢၼ်ၼႆႉ သင်ၸိူဝ်ႉဝႃႈ ပေႃးဝႃႈတေပိုင်ႈဢိင်ၸႂ်ယႂ်ႇ သင်ႇၶႃႇယႃႇႁၢၼ်းၵေႃႈ မၼ်းၵေႃႈဢမ်ႇလႆႈၶႃႈၼႃႇ။ တေဝႃႈဢမ်ႇပႃးၵေႃႈ လူဝ်ႇလႆႈပႃးၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉ မၼ်းလူဝ်ႇလႆႈပႃး ၽူႈယႂ်ႇၵူၼ်းလူင်တႆး တပ်ႉသိုၵ်းတႆးႁဝ်း လႄႈ ၵူႈၸၢဝ်းၶိူဝ်းဢွၼ်တၢင်း ႁႂ်ႈၶဝ်ၸဝ်ႈဢုပ်ႇဢူဝ်းၵၼ်ဢွၼ်တၢင်း ပၼ်ၼိူဝ်ဢွၼ်တၢင်း ၼင်ႇႁိုဝ်ၵူၼ်းမိူင်းလႆႈတေ လႆႈမီးလွင်ႈထၢင်ႇႁၢင်ႈ ပၼ်ၶၢဝ်းယၢမ်းၵူၼ်းမိူင်းလႄႈ ႁႂ်ႈၶဝ်ၶဝ်ႈၸႂ်ပၼ်ၵူၼ်းမိူင်းလႄႈ ႁႂ်ႈၵူၼ်းမိူင်းထၢင်ႇႁၢင်ႈႁဵတ်း ၵေႃႇတင်ႈၶိုၼ်ႈမႃးၶႃႈလႄႈ ဢၼ်ၼႆႉၶႃႈ။ ပေႃးဝႃႈၵူၼ်းမိူင်းယွၵ်ႈယွၵ်ႈ ပႆၵႂႃႇယိပ်းမွၵ်ႇယိပ်းယၢင်ႇၵၼ် တွႆႇတွင်းပၢၼ်တပ်ႉသိုၵ်းၵႄႈၼႆႉ မၼ်းပဵၼ်လႆႈၶႃႈလႃႇ။ ၼၼ်ႉၵေႃႈ တေသၼ်ႇၶတ်းႁႂ်ႈႁုၼ်ႈႁႃႉႁုၼ်ႈႁႃႉၵေႃႈ ဢမ်ႇလႆႈၶႃႈလႃႇ။ ပေႃးဝႃႈမၼ်းတေလႆႈယူႇတီႈၽူႈယႂ်ႇၵူၼ်းလူင်တႆးႁဝ်း တင်းသွင်ၽၢႆႇ လႄႈ ၵူႈမူႇၵူႈၸုမ်းၼၼ်ႉ ပေႃးဝႃႈၶဝ်ဢုပ်ႇၵၼ်လႆႈယဝ်ႉ ပေႃးၼႆတႄႉ သင်ႇၶႃႇယႃႇႁၢၼ်းၵေႃႈ တေလႆႈမီးလွင်ႈပဵင်းပေႃး တွၼ်ႈတႃႇလႄႈ ၵႂႃႇမႃးလွင်ႈလွတ်ႈလႅဝ်း ၵတ်းယဵၼ်ၼၼ်ႉၼႃႇ မီးလွင်ႈတုမ်ႉတိူဝ်ႉသင်ၶႃႈၼႃႇ။ ၼႆႉ ၶဝ်ၸဝ်ႈၵေႃႈ ဢဝ်ႁူမ်ႇလူမ်ႈ ပေႃးဝႃႈၶဝ်ႁဵတ်းၵၢၼ်ၸိူဝ်ႉၸၢတ်ႈ ၸၢတ်ႈၸၢင်ႇ ပေႃးၼႆတႄႉ တိုၼ်းမီးမႃးၶႃႈ ၸိူဝ်းၼၼ်ႉ။ ၵူၺ်းၵႃႈ ပေႃးမႃးလဵပ်ႈႁဵၼ်းတူၺ်း ၵၢၼ်တီႈဝႃႈ ၵဝ်သႄႉမႃး သႄႉတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵဝ်သႄႉၶူဝ်းလၢႆးၼၼ်ႉၼၼ်ႉၼႆႉ ၵမ်းၵေႃႈ ၵၢင်မၢၵ်ႇမၼ်းမႃး ၵမ်းမႃး ငွႆးယိုဝ်းၵဝ်ၸိူဝ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ႁဵတ်းၼႃႈၵၢၼ် ႁႂ်ႈၽူႈယႂ်ႇၵူၼ်းလူင်ႁဝ်း ဢမ်ႇၶိုပ်ႈၼႃႈဝႆႉၼႃႇ။ ပေႃးဝႃႈ ၽူႈယႂ်ႇၵူၼ်းလူင်ႁဝ်းၼႆႉ ၼင်ႇႁိုဝ်ဝႃႈ ႁဝ်းတေႁႂ်ႈမၼ်းၶိုပ်ႈၼႃႈၼၼ်ႉ မၼ်းတေလႆႈယူႇၶၼ်ႈတွၼ်ႈၼႆႉ ၼိုင်ႈ သွင် သၢမ် မၼ်းတေယူႇၼႂ်းၶေႃႈထီႉသၢမ် မၼ်းၸဝ်ႈတေလႆႈဢုပ်ႇ ၵူႈၽၢႆႇၽၢႆႇ တေလႆႈၶဝ်ႈၵႂႃႇၵူႈတီႈၵူႈတၢင်း ထိုင်ၼိူဝ်ႉထိုင်လႅင်မၼ်း ဢုပ်ႇၵၼ်ၵူႈပၢႆးပၢႆး လွင်ႈၵၢၼ်ၽွၼ်းလီ တွၼ်ႈတႃႇဢဝ်ႁူမ်ႇလူမ်ႈ မိူင်းတႆးၵတ်းယဵၼ်ၼၼ်ႉ တေလႆႈမီးမႃး။ ၸဝ်ႈပႃးလႂ်ဢမ်ႇႁဵတ်း ဢမ်ႇဢုပ်ႇ ဢမ်ႇယွမ်းဢုပ်ႇ ၼၼ်ႉလႄႈတႄႉ ၸဝ်ႈပႃးၼၼ်ႉ မၼ်းပဵၼ်လွင်ႈၶမ်ၸႂ်ၵူၼ်းမိူင်း။ ၵူၺ်းဝႃႈ ပၼ်ႁႃၼႆႉ ပေႃးႁဝ်းဢမ်ႇဢုပ်ႇၼႆ မၼ်းဢမ်ႇယဝ်ႉၶႃႈလူး။ ႁဝ်းလူဝ်ႇလႆႈၵႄႈၶႆပၼ်ႁႃမၼ်း ႁဝ်းလူဝ်ႇလႆႈဢုပ်ႇ ၵၢၼ်ၸိူဝ်းၼၼ်ႉ ၼႃႇ။ ဢဝ် ဢမ်ႇၸႂ်ႈဝႃႈ တေပွႆႇဝႆႉႁႂ်ႈလႆႈၶမ်ၸႂ် ဢိုင်ႈၼွၵ်ႈ ႁႂ်ႈလႆႈထၢမ်တၢႆ ဢမ်ႇတၵ်ႉသဵင် ဢမ်ႇႁႅင်း ဢမ်ႇမဵဝ်းၼႆ မၼ်းပဵၼ်လႆႈၶႃႈလူး။ ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆ။ ၵၢၼ်မိူင်းၼႆႉ ႁဝ်းၶႃႈလူဝ်ႇၶတ်းၸႂ်ၼႃႇ။ ၶႃႈမႃးလၢတ်ႈဝႆႉ တွၼ်ႈတႃႇပီႈၼွင်ႉၶဝ် ဝၼ်းမိူဝ်ႈၼႆႉၼႆႉၼႃႇ ၶႃႈယႃႇၸႂ်ၼႃႇ။ ၵူၼ်းသႄႉၼႄးၵဝ်ၶႃႈ ၵဝ်ၶႃႈဢမ်ႇပႆႇဢယေးမၼ်း၊ ၵူၼ်းၸင်းၵဝ်ၶႃႈ ၵဝ်ၶႃႈဢမ်ႇပႆႇၵႂႃႇၶၼ် ၼႆၵဝ်ၶႃႈဢမ်ႇဝႃႈ၊ မၼ်းၵေႃႈပဵၼ်ၵူၼ်းယူႇ။ ပေႃးဝႃႈမၼ်းလႃႇၶႃႈမႃးၵေႃႈ ၶႃႈဝူၼ်ႉဝႃႈမၼ်းပဵၼ်ၵူၼ်းယူႇ၊ ၵူၺ်းၵႃႈ ပၢႆးဝူၼ်ႉမၼ်းၶႅမ်ႉႁႃႉ ၼႃႇ။ ၵူၼ်းၼိုင်ႈၵေႃႉၼႆႉ ပေႃးၽႂ်ၶႂ်ႈႁဵတ်းၵေႃႉၶႃႈၼႆ ၶႃႈတေထတ်းသၢင်ၵုၵ်ႉ ၼႃႇ ထတ်းသၢင် တေၸၢမ်းတူၺ်းၸႂ်မၼ်းတင်း မၼ်းႁဵတ်းသင်လၢႆလၢႆ၊ မၼ်းမီးသင်လၢႆလၢႆ၊ မၼ်းပဵၼ်ၵူၼ်းၸိူင်ႉႁိုဝ် ယူႇၵိၼ်ၸိူင်ႉႁိုဝ် ၵဝ်ၶႃႈၼႆႉ ၶႃႈထတ်းသၢင်ၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမီးလွင်ႈထတ်းသၢင်ၼႃႇ ၸင်ႇဝႃႈယုပ်ႈယွမ်းဢႃႈ လၢမ်းလိပ်းႁဵတ်း လၢမ်းႁဵတ်းၵႃႈပွင်ၵႃႈပဵၼ်ၼၼ်ႉၵႂႃႇ ၸရိူဝ်ႇၸရႃႇၼႆႉ ၸၢင်ႈပလၢတ်ႈၶႃႈ ၵူၼ်းႁဝ်းၼႆႉ။ ႁဝ်းတေႁဵတ်းသင် ႁဝ်းၶႃႈလူဝ်ႇဝူၼ်ႉဢေႃႈ၊ ႁဝ်းၶႃႈလူဝ်ႇၸဵၼ်းၸႃးၶႃႈ။ ႁဝ်းၶႃႈၼႆႉ ၸၢမ်းတူၺ်း ႁဝ်းလႃႇၵေႃႈ ႁဝ်းတေလႃႇတူၺ်း ၵူၼ်းၵေႃႉၼႆႉ မၼ်းတေဝႆႉၵႃႈၶၼ်ၸိူင်ႉႁိုဝ်၊ မၼ်းတေမေႃၵႃႈႁိုဝ်၊ မၼ်းတေၵျႃႉမေႃၵႃႈႁိုဝ်၊ မၼ်းတေၶႅၼ်ႇမေႃၵႃႈႁိုဝ်၊ မၼ်းတေလႅတ်းမေႃၵႃႈႁိုဝ်။ ပေႃးမၼ်းၵျႃႉ မၼ်းလႅတ်း ပေႃးၼႆတႄႉ ပေႃးမၼ်းမီးလွင်ႈတုမ်ႉတိူဝ်ႉသင် ဢေႃႈ သုတ်းယွတ်ႈၼႃႇ။ ၶႃႈထတ်းသၢင်ၵူၼ်းၼႃႇ။ ဢဝ်ၶႃႈ မႂ်ႇသုင်ၶႃႈ။ မႃးၵႆႉဢႃႈ ၵၢၼ်မိူင်းၼႆႉ ၶႃႈယွၼ်းၵိုတ်းၵၼ်ၼႆၼေႃႈ။ လဵဝ် ၼႂ်းၶေႃႈထီႉသွင်ၼႆႉ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ ပေႃႈမႄႈၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၶႃႈၼႆႉ ယူႇၼႂ်းမိူင်းထႆးၼႆႉ ႁႃၵိၼ်လဵင်ႉတွင်ႉၼမ်မႃးၼမ် ယၢပ်ႇၸႂ်။ တေၸွႆႈၸိူင်ႉႁိုဝ်၊ တေလႆႈလၢတ်ႈၸိူင်ႉႁိုဝ်။ မိူဝ်ႈၼႆႉၵေႃႈ ၶႃႈလႆႈႁၼ်ၶလိပ်ႉ ၸိူင်ႉမႃးၶႃႈလၢတ်ႈမႃးၵႆၼၼ်ႉ ၶႃႈလႆႈၶိုၼ်းမႄးလၢတ်ႈထႅင်ႈၵမ်းမႃးၼႃႇ ပႆႇယဝ်ႉယဝ်ႉ။ ဢၢႆႈၵူၼ်းၸိူဝ်းၼႆႉၼႆႉ ၶႃႈယွၼ်းၽၢၵ်ႇထိုင်ၼႃႇ ယႃႇပေ ပေႃးမိူင်းၼၢင်း ၵဝ်ၶႃႈယႃႇၸႂ်ႉၼႆ ၸွႆႈမႃးၼႃႇ။ ထူဝ်းမႃးတၢင်းၵဝ်ၶႃႈလႄႈ မိူဝ်ႈထူဝ်းၵဝ်ၶႃႈ ထူဝ်းသူင်ႇၵႂႃႇၼႂ်း ဢၢႆႈဢေးၼွင်ႉ ဢၢႆႈဢေးၼၼ်ႉ ဢၼ်တီႈၵႂႃႇထၢႆႇၽၢပ်ႈဝီႇတီႇဢူဝ်ႇ ၶလိပ်ႉၵမ်ႇလႃႇၶဝ်ၼၼ်ႉၼႃႇ ၼႃႇ တိုမ်ႉတူၺ်းၶႃႈ။ ၶွမ်းမႅၼ်ႉၶိုၼ်ႈၵႂႃႇၵေႃႈ ယင်းဢမ်ႇတူၺ်းၵၼ်လူး။ ၵဝ်ၶႃႈၶႂ်ႈဝႃႈလႄႈ မိူဝ်းႁႃၵိၼ်ၼႃႇ မိူဝ်းႁဵတ်းၼႃႇ ပေႃးမၼ်းဢမ်ႇၸမ်ပဵၼ် မၼ်းဢမ်ႇလူဝ်ႇမႃးလူင်းဢႃႈၼႃႇ။ ဢေး ၼၼ်ႉၵေႃႈ ပဵၵ်ႉၶႂ်ႈလႆႈၽူဝ်မႃးၼႆႉ ဝႃႈၼႃႇ။ ႁႃႉ ပိူၼ်ႈမီးလုၵ်ႈမီးမေး မႂ်းဢမ်ႇၶႂ်ႈလႆႈၽူဝ် ပိူၼ်ႈႁဵတ်းပိူၼ်ႈၼၼ်ႉၼႃႇ ၼႃႈယႃႉၼႃႈႁိူၼ်းပိူၼ်ႈၼႆႉ မွၵ်ႈၼႆႉၼႄႇ။ မႂ်းပဵၼ်ၵူၼ်းယိင်း မႂ်းၵေႃႈႁႃၵူၼ်းတီႈလွတ်ႈလႅဝ်းဢႃႈ၊ မႂ်းၵေႃႈဢဝ်လုၵ်ႈဢဝ်ၽူဝ်ဢဝ်မေးပိူၼ်ႈၼႆႉဢႃႈ၊ ထၢမ်မႂ်းဢီႈၼူ။ ၶွင်လီၼႆႉ မၼ်းယူႇတီႈမႄႈယိင်းတင်းၼမ်ဢိူဝ်ႈ၊ ႁဵတ်းလၢတ်ႈလႆႈမႂ်းၼႃႇ။ မႄႈယိင်းၼႆႉ မၼ်းမီးၵႃႈၶၼ် တွၼ်ႈတႃႇၵူၼ်းၸၢႆးၵူႈၵေႃႉ၊ ႁဵတ်းလၢတ်ႈလႆႈမႂ်း၊ မႂ်းမီးပၺ်ႇၺႃႇ မႂ်းဢဝ်ၽူဝ်ပိူၼ်ႈၼႆႉ။ ၵဝ်ယွၼ်းၽၢၵ်ႇထိုင်ၼႃႇ၊ မႂ်းပွႆႇၽူဝ်ပိူၼ်ႈၼႆလႄႈ မႂ်းယူႇၸွမ်းလုၵ်ႈၸွမ်းမေးပိူၼ်ႈလႄႈ မႂ်းတူၵ်းငရၢႆးၼႄႇ မီးလိူဝ် ဢဝ်လုၵ်ႈဢဝ်မေးပိူၼ်ႈမႃးတုၵ်ႉၶလႄႈ ၵႂႃႇၵဝ်းၽူဝ်ပိူၼ်ႈလႄႈ ပႅတ်ႉလႅၼ်ၽူဝ်ပိူၼ်ႈၼႃႇ ၸိူင်ႉၼႆၼႃႇ။ ပိူၼ်ႈပေႃးလႆႈလူင်းၶၢဝ်ႇ ပႅပ်ႉမႅပ်ႉပႅပ်ႉမႅပ်ႉ ဢၼ်လႂ်ၵေႃႈ ပဵၼ်ပီႈၼွင်ႉႁဝ်း ပီႈၼွင်ႉတႆး ပဵၼ်ၼၼ်ပဵၼ်ၼႆ တိၵ်းတိၵ်း ၶေႃႈထူဝ်း။ မႂ်းမၢႆပိူၼ်ႈၼႃႇ မႂ်းဢဝ်ၽူဝ်ပိူၼ်ႈၼွၼ်းၵွမ်ႇယဝ်ႉၵေႃႈ လုၵ်ႈပိူၼ်ႈမီးသွင်ၵေႃႉၼၼ်ႉ ယွၼ်းၽၢၵ်ႇထိုင်မႂ်းဢေႃႈၼႆၼႃႇ ၼႃႇ ၵမ်ႉတွၵ်ႇၸိုဝ်ႈမႂ်းယဝ်ႉဢႃႈ ၼႃႇ။ မႂ်းပွႆႇၽူဝ်ပိူၼ်ႈၶိုၼ်းၼႄႇ မႂ်းယႃႇပေဢဝ် ဢီးလူပိူၼ်ႈၵႃႈ ၵမ်းမႂ်းတေလႆႈဝူတ်ႈလႆႈတႃမႂ်း မႂ်းႁူႉ လီမႂ်းႁူႉ ပေႃးပိူၼ်ႈႁဵတ်းတီႈမႂ်းလီဝႃႈ ပေႃးမႂ်းမီးလုၵ်ႈၸဝ်ႈမႂ်းၼႆႉ သွင်ၵေႃႉ ပေႃးပိူၼ်ႈမႃးၵူတ်ႉၽူဝ်မႂ်း ဢၢႆႈၸိူင်ႉဢၢႆႈ ဢၼ်တီႈမႂ်းၵူတ်ႉပိူၼ်ႈၵႂႃႇၼၼ်ႉ ၽူဝ်ပိူၼ်ႈၵႂႃႇၼၼ်ႉ ပေႃးပိူၼ်ႈႁဵတ်းတီႈမႂ်း မၼ်းလီဝႃႈ တႄႉမၼ်းလီ တႄႉမၼ်းၶႅပ်ႈ ၵူၼ်းယၢင်ႇၼင်ႇၼႆၵေႃႈ မီးၸွတ်ႇမီးၸေးၼႃႇ။ ၵဝ်ထၢမ်ပဵၼ်မေးၵႃႇလီႇဝႆႉ ႁႃဝွၼ်းၵူၼ်းၸၢႆး ႁႃဝွၼ်းၽူဝ်ပိူၼ်ႈၸိူင်ႉၼႆၼႃႇ။ တင်းတင်းတီႈပိူၼ်ႈမီးၽူဝ်ယဝ်ႉ ၶႃႈယွၼ်းလၢႆၼႃႇ ဝၼ်းမိူဝ်ႈၼႆႉ။ ယႃႇပေငိူဝ်ႈၶႃႈ။ မၼ်းမီးၼမ်ၼႃႇ မိူင်းထႆးၼႆႉ မီးၵႃႈလီ ၵၸွၵ်ႇ ၼႃႇ မီးၵႃႈလီထၢၵ်ႈ ၸိူဝ်းၼႆႉမီးၼမ်ၼႃႇ မီးၵႃႈလီဢွၵ်ႇပၢႆႈလၵ်ႉပၢႆႈ ၸိူဝ်းၼႆႉမီးၼႃႇ ထေႃး ပေႉၸႂ်ပေႉၶေႃး ၼႂ်းမိူင်းထႆးၼႆႉ ၼႃႇ ၼႆႉ ႁႃၵဝ်းၽူဝ်ပိူၼ်ႈၶႃႈ ႁႃၵဝ်းငိုၼ်းၶမ်းပိူၼ်ႈ ၸိူဝ်းၼႆႉ ၽၢင်ႉသတိၵၼ်ၶႃႈ ပီႈၼွင်ႉတႆးႁဝ်းၶဝ် ယႃႇပဵၼ် ယႃႇပေႁဵတ်း။ တႆးႁဝ်းမီးၸိူင်ႉႁိုဝ် တႆးႁဝ်းယူႇၵိၼ်ၸိူင်ႉႁိုဝ်ၵေႃႈ ၸွႆႈလိူဝ်ၵၼ် လူဝ်ႇမေႃႁၵ်ႉၵၼ် ၼႃႈႁိူၼ်းၵၼ် လူဝ်ႇလႆႈႁၵ်ႉၵၼ် လူဝ်ႇလႆႈပွႆႇပႅတ်ႈၵၼ်။ ၵူၼ်းၸၢႆးၵေႃႈ ပေႃးဢမ်ႇႁၵ်ႉပိူၼ်ႈ သမ်ႉမီးလုၵ်ႈမႃးႁႅင်းသွင်ၵေႃႉ ပႃးလူၺ်ႈၵူၼ်းၸၢႆးၽွင်ႈဢႃႈၼႃႇ။ လုၵ်ႈမႂ်းတႃမႂ်းမူၼ်း သီႇၶွၼ်သွင်ၵေႃႉၼႆႉ တိၼ်သီႇတိၼ်ၼႃႇ မိုဝ်းသီႇၽၢႆႇၼႆႉ မႂ်းဢီးလူဢႃႈ မႂ်းပဵၼ်ၵူၼ်းၸၢႆး မႂ်းပဵၼ်ၶထိူၺ်းဢႃႈ ၽူဝ်မေးဢႃႈ မႂ်းၵေႃႈၶႂ်ႈဝႃႈၸိူင်ႉၼႆ ၼႃႇ။ ၵဝ်ၶႂ်ႈဝႃႈလႄႈဝႃႈ ၵူၼ်းၸၢႆးၸိူဝ်းၼၼ်ႉ မၼ်းယူႇမိူင်းထႆးၼႆႉၵေႃႈ မႃးလၢတ်ႈ မႃးလၢတ်ႈ လၢတ်ႈမႃးတၢင်းၶႃႈၼႆႉလႄႈ မၼ်းပဵၼ်ၽႂ် လႄႈႁႃယႃႉၼႃႈႁိူၼ်း ပိူၼ်ႈၸိူင်ႉၼႆ လၢတ်ႈမႃးၶႃႈလႄႈ။ မၼ်းမီးဝတ်ႉၵေႃႈယဝ်ႉ ဢေႃႈ ၼွင်ႉၼႆႉၵေႃႈ လႆႈၸူင်ၵႂႃႇႁူင်းၽၵ်းလႄႈၵေႃႈ ၸႅင်ႈၵႂၢမ်းတႅၼ်းမၼ်းၵေႃႈလႆႈဢႃႈ။ ပဵၼ်ႁိုဝ်ဝႆႉဢႃႈ။ ၵဝ်ၶႃႈတေဢဝ်ပၼ်ၽွၼ်းဝႆႉ။ ဢီႈသင်ဢၢႆႈၼၼ်ႉ ဢေႃႈ ၼၼ်ႉ ပေႁဵတ်းလႆႈဢၼ်ၼႆႉဢႃႈ။ ၼၼ်ႉၵေႃႈ ၵူၼ်းၸၢႆးမၼ်းပေ ၵဝ်ၶႃႈပဵၼ်ၵူၼ်းၸၢႆးဢႃႈ ၵဝ်ၶႃႈဢမ်ႇႁဵတ်းၸိူင်ႉၼႆဢႃႈ။ ၵဝ်ၶႃႈဢီးလူတႆးဢႃႈ ယႃႇႁႂ်ႈသရေႇတႆးဢဝ်ၼႆ ပေႃးဝႃႈၵူၼ်းၵေႃႉလဵဝ်ၼဝ်ႈၼႆ ၼဝ်ႈတင်းမိူင်း ဢမ်ႇလီလႄႈ ၼႃႇၶႃႈ။ ယူႇလႆႈပႃးၶႃႈၵေႃႉၼိုင်ႈ ၸွင်ႇဝႃႈၶႃႈလႆႈဢွၵ်ႇမႃးလၢတ်ႈၼႆႉ ၼႃႇၶႃႈ။ မၢင်ၵေႃႉၼႆႉ ႁၼ်ပိူၼ်ႈမီးငိုၼ်းမီးၶမ်း မီးလူတ်ႉမီးၵႃး မၢၵ်ႇတႃၵႃး လိူၼ်မႃးမၢပ်ႈမႃးမၢပ်ႈ ၵျိူၵ်ႈပိူၼ်ႈၼႃႇ ၶႂ်ႈလႆႈပိူၼ်ႈၼႆ။ မၢင်ၵေႃႉသမ်ႉ ႁဝ်းႁူႉႁႃႉ ဢၵျၢင်ႉၵူၼ်းႁဝ်း ၵူၼ်းၵေႃႉဝၢၼ်ႈၵေႃႉမိူင်း ဝၼ်းမိူဝ်ႈၼႆႉ ယွၼ်းၽၢၵ်ႇထိုင်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ယူႇၵုင်းထဵပ်ႈၽွမ်ႉယူႇၶႃႈ ယိၼ်းၸူမ်းၶႃႈၼႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ မၼ်းမီးလွင်ႈလီလႄႈဢမ်ႇလီ။ လွင်ႈလီဢမ်ႇလီၼၼ်ႉ မၼ်းမီးၸိူင်ႉႁိုဝ် ဢၵျၢင်ႉတၢင်းယၢမ်ႈ ယၢမ်ႈႁဵတ်းၸိူင်ႉႁိုဝ်ၵေႃႈ မၼ်းႁဵတ်းၸိူင်ႉၼၼ်ၵူၺ်းၶႃႈၼႃႈ။ မၼ်းမႄးဢမ်ႇလႆႈ ပေႃးဝႃႈမၼ်းမႄးဢမ်ႇလႆႈ ပေႃးၼႆတႄႉ ႁဝ်းၶႃႈပွႆႇၵႂႃႇၶႃႈလႄႈ ႁဝ်းၶႃႈယႃႇမႃးဢဝ်သႂ်ႇၸႂ်လႄႈ ၵႂႃႇဝူၼ်ႉၸွမ်းမၼ်း ပဵၼ်လွင်ႈတုၵ်ႉၶမႆႈၸႂ်ၵူၺ်းၶႃႈၼႃႈ။ ဢၼ်ၼႆႉၼႃႈ ၽလိူဝ်ဝၢၼ်ႈမိူင်းႁဝ်းတုၵ်ႉၶ ၸိူဝ်ႉၶိူဝ်းႁဝ်းပဵၼ်ၸိူင်ႉၼႆ ၽူႈယႂ်ႇၵူၼ်းလူင်ႁဝ်းၵေႃႈ ဢမ်ႇႁၼ်ထိုင်ၵႃႈၶၼ်ၵူၼ်းမိူင်း ယူႇၽႂ်ယူႇမၼ်းၼႆ ဢုပ်ႇၵဝ် ဢုပ်ႇၵၼ်ၼႆ ဢမ်ႇၶဝ်ႈႁႃၵၼ် ပေႃးၼႆတႄႉ ႁိုဝ် ယူႇလၢႆလၢႆ မၢင်ၵေႃႉၵူၼ်းမိူင်းၼႆႉဝႃႈ ႁႂ်ႈသူၸဝ်ႈဢွၼ်သင်ၶႃႇယႃႇႁႃႉၼႆ လၢတ်ႈ ႁႂ်ႈၵႂႃႇၸူးတပ်ႉသိုၵ်းၸုမ်းၼၼ်ႉၸုမ်းၼႆႉလႄႈၼႆ မၼ်းလႆႈၶႃႈလူး။ လူဝ်ႇႁႂ်ႈၽူႈယႂ်ႇၵူၼ်းလူင်တႆးၼႆႉ ဢုပ်ႇၵၼ်ၼႆ ဢွၼ်တၢင်းဢဝ်ၼႆ။ ဢၼ်ၼႆႉ ၶေႃႈလမ်ႇလွင်ႈ ၵႃႈၶၼ်တွၼ်ႈတႃႇၵူၼ်းမိူင်း ႁႂ်ႈၵူၼ်းမိူင်းၵႂႃႇယၢပ်ႇယႄႉယႄႉ တွၼ်ႈၼင်ႇၵူၼ်းမိူင်းယၢမ်ႈပႆႇဢုပ်ႇၽႂ် တၢႆမႃးၵႃႈႁိုဝ်ယဝ်ႉ။ ၼႆႉသူၸဝ်ႈႁၼ်ယဝ်ႉၼႃႈ။ ဢမ်ႇလၢတ်ႈဢႃႈ ဢမ်ႇလၢတ်ႈၵေႃႈ တႆးႁူႉယဝ်ႉၼႃႈ ၼႂ်းဝၼ်းမိူဝ်ႈၼႆႉ။ မီးၸိူဝ်း မီးတၢင်းထိုင်ၸိူဝ်းၶႃႈၼၼ်ႉ ၸွမ်းၼင်ႇၶႃႈလၢတ်ႈၵႂႃႇလွင်ႈ ဢေႃႈၼေႃႈ ပီႈၼွင်ႉမိူင်းၵိုင် ၶႂ်ႈႁူႉၸၵ်းၸိုဝ်ႈမၼ်းယူႇၵႃႈလႂ်ၼႆၵၼ်ၼေႃႈ။ ႁဝ်းၶႃႈတေၸွႆႈၸိူင်ႉႁိုဝ် ပီႈၼွင်ႉမိူင်းၵိုင်ၵေႃႈ မီးတၢင်းၼမ် ၸွမ်းၼင်ႇၶႃႈလႆႈႁူႉၸၵ်းၸိူဝ်းၼႆႉ ၶႃႈတေႁႃတိုၵ်းတၢင်း ၶႃႈတေတိုၵ်းသွၼ်းယဝ်ႉၵေႃႈ ၶႃႈတေၸွႆႈလိူဝ်။ ဢမ်ႇမီးၵၢၼ်ၵေႃႈ မႃးယူႇတီႈၶႃႈၼႄႈ။ ၶႃႈတေႁႃပၼ်ၵၢၼ်တီႈ ၸွမ်းၼင်ႇတၢင်ႇတီႈ ၸွမ်းၼင်ႇတီႈၶႃႈႁူႉၸၵ်းၸိူဝ်းၼၼ်ႉ။ ဢမ်ႇၼူဝတ်းၵေႃႈမီးဢႃႈ ဢမ်ႇၼူဝတ်းၵေႃႈလႆႈၶႃႈ။ ၶႃႈပဵၼ်ၵူၼ်းၼႆႉ ၸဵတ်ႈၸၢင်ႇ ၸႂ်သိုဝ်ႈ ၶႂ်ႈၸွႆႈၵူၼ်းဝႆႉ ဢမ်ႇၸႂ်ႈသင်။ ဢမ်ႇမီးဝတ်းမီးဝၢႆး မီးလုၵ်ႈဢွၼ်ႇ ၽႂ်တေ တီႈပိုင်ႈၽႂ်ၸိူင်ႉၼႆ ၼွၵ်ႈၸၢၵ်ႇပီႈၼွင်ႉတႆးၵၼ် လူဝ်ႇလႆႈၸွႆႈၵၼ်။ ဢလူဝ်း ပေႃးမႃးတူၺ်းလုၵ်ႈဢွၼ်ႇႁေလႄႈ တင်းႁူဝ်ယုင်ႈႁူဝ်ယၢဝ်းမူတ်းႁူဝ်ႉ ၸႂ်ဢိုင်ႉၼိုၵ်းဢိူဝ်ႈၼႃႈ ၸႂ်ဢိုင်ႉၼိုၵ်းဢိူဝ်ႈ။ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈၼႆႉ ပဵၼ်ၵူၼ်းႁဝ်း ပဵၼ်ၵူၼ်းႁဵတ်းသင် ပိူၼ်ႈႁဵတ်းလႆႈပိူၼ်ႈၼႆဢႃႈ။ တဵမ်ပိူၼ်ႈၼႆႁဝ်းဢႃႈ ပေႃးပိူၼ်ႈႁဵတ်းလႆႈတီႈႁဝ်းၼႆ ပေႃးပိူၼ်ႈႁၼ်ၵေႃႈ ထတ်းသၢင်တူၺ်းၼႃႈ။ ၶႃႈယွၼ်းၽၢၵ်ႇထိုင်ၼႃႈၼႆႉ ပိူၼ်ႈႁဵတ်းတီႈႁဝ်းၵေႃႈဢမ်ႇလီ ပိူၼ်ႈ ႁဝ်းႁဵတ်းတီႈပိူၼ်ႈၵေႃႈဢမ်ႇလီ။ ၵူၺ်းၵႃႈ ၶႃႈတႄႉ ပႆႇလႆႈမီးၼႃႇ။ ဢလူဝ်းဢိူၺ်း ပေႃးႁၼ်ၸိူင်ႉၼႆၼႆ ၶၢမ်ႇၶႂ်ႈလႆႈဢႃႈ ၼႃႇ။ ၵူၺ်းၵႃႈ ၸႂ်ၶႃႈၼႆႉ ဢမ်ႇမီးၸႂ်တီႈဢမ်ႇလီ။ ပီႈၼွင်ႉၶဝ်တေဝႃႈ ပီႈဢႃႇၸၢၼ်းၼႆႉ လၢတ်ႈၵႂၢမ်းၼႆႉ သဵင်ယႂ်ႇ သဵင်လင် သဵင်ၸိူင်ႉၼၼ်ၸိူင်ႉၼႆ ၸႂ်မၼ်းလီၶႃႈဢေႃႈ။ ပေႃးဝႃႈၸႂ်မၼ်းလီ ပေႃးဝႃႈဢမ်ႇမီးၸႂ်ၼမ်ႉၸႂ် ပေႃးလႆႈတႄႉ တေမႃးလၢတ်ႈၵၢၼ်မိူင်း တေၸွႆႈလိူဝ်ၵေႃႉၼၼ်ႉၵေႃႉၼႆႉ တေလၢတ်ႈၸွမ်းႁဵတ်းသင်။ ၵွပ်ႈဝႃႈ မီးလွင်ႈၵၢၼ်တီႈဝႃႈၸွႆႈလိူဝ်ၵၼ်။ ၵိူတ်ႇပဵၼ်ၵူၼ်းၼႃႇ ယႃႇပေၵိူတ်ႇပဵၼ်ၵူၼ်း ပဵၼ်မူပဵၼ်မႃလႄႈ ႁဵတ်းၵၢၼ်မဵဝ်းလဵဝ်။ ၵိူတ်ႇပဵၼ်ၵူၼ်းလူဝ်ႇလႆႈၸွႆႈၸိူဝ်ႉၶိူဝ်း သၢႆၼိူဝ်ႉတူဝ်ၵဝ်ႇ။ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ်ၵေႃႈယဝ်ႉ ႁဝ်းလူဝ်ႇၸွႆႈၸိူင်ႉႁိုဝ် ႁဝ်းပွင်ပဵၼ်လႆႈၸိူင်ႉႁိုဝ် ႁဝ်းၵေႃႈၸွႆႈၵႂႃႇၸိူင်ႉၼၼ် ၼႃႇ။ ဝၼ်းမိူဝ်ႈၼႆႉ ဢၼ်ပဵၼ်တႆးႁဝ်းၶႃႈၼႆႉ ၵမ်ႈၼမ်ၼႆႉ ဝၼ်းမိူဝ်ႈၼႆႉ ပၢႆးဝူၼ်ႉမၼ်းပႆႇၼႆႉ မႃးၵေႃႉၼႃႇ ၶမ်ၸႂ်ၶမ်ၶေႃးယူႇ။ မိူင်းတႆးဢိူဝ်ႈ ႁဝ်းၶႂ်ႈမိူဝ်းမိူင်းႁဝ်းဢိူဝ်ႈ ႁဝ်းယူႇဢမ်ႇလႆႈဢိူဝ်ႈၼႆၵေႃႈမီးမႃး။ ႁဝ်းပၢႆႈၽေးဢိူဝ်ႈၼႆၵေႃႈမီးမႃး။ ပၢႆႈၽႂ် ပၢႆႈတႆး ပၢႆႈမၢၼ်ႈ ပၢႆႈပၢင်တိုၵ်း ဢိုပ်းၶဝ်ႈဢိုပ်းၼမ်ႉ။ မၼ်းတၢင်းၽိတ်းမၼ်းဢမ်ႇၸႂ်ႈယူႇတီႈၵူၼ်းမိူင်း၊ မၼ်းယူႇတၢင်းၽိတ်းမၼ်းယူႇတီႈတပ်ႉသိုၵ်းႁဝ်း။ တပ်ႉသိုၵ်းႁဝ်း ၶဝ်ဢုပ်ႇၵၼ် ဢုပ်ႇၵၼ်ဢမ်ႇလႆႈ ၶဝ်သမ်ႉဝႃႈဝႃႈ ဢၼ်တီႈဝႃႈ ပေႃးတပ်ႉသိုၵ်းႁဝ်းဢုပ်ႇၵၼ်ဢမ်ႇလႆႈ မၢင်ၸိူဝ်းသမ်ႉသႄႉၼႄးၼႃႇ ပေႃးတေထႅမ်ႁႅင်းၼႃႇ တပ်ႉသိုၵ်းတႆးႁဝ်းတေ ဢမ်ႇဢုပ်ႇၵၼ်လႆႈ ၵူႈၸၢဝ်းၶိူဝ်းတေဢမ်ႇဢုပ်ႇၵၼ်လႆႈၵေႃႈ မၢင်ထႅင်ႈၵေႃႈမီးၼႃႇ။ ဢၼ်ၼႆႉၼႆႉၵေႃႈ ၶႂ်ႈဝႃႈလႆႈ ၶဝ်ၶႂ်ႈဝႃႈလႆႈဝႃႈ ၶႂ်ႈၸွၵ်းၶွင်ႈမႄႈၼႃႇ ၵူၼ်းၸိူဝ်းၼႆႉ။ ဢၼ်လႂ်ဢမ်ႇလီၼႆႉၵေႃႈ မၼ်းတေမီးပၵ်းပိူင်မၼ်း တေလႆႈၸွမ်းတြႃးၵၼ်ၼႃႇ။ မၼ်းလီ မၼ်းပေႉၵိၼ်ၵူၼ်းမိူင်း ပေႃးလႆႈဝႃႈ ဝႆႉမၼ်းၼႃႇၵေႃႈ တိုၵ်ႉဝႃႈမၼ်းလီၼႆၵေႃႈ မၼ်းပဵၼ်လႆႈ ပဵၼ်ၵႂၢမ်းလႆႈ။ ႁဝ်းတေဝႃႈ တေႁႅမ်မၼ်းပႅတ်ႈၵေႃႈ သမ်ႉပဵၼ်ၵူၼ်းၼႂ်းႁိူၼ်းႁဝ်း၊ ႁဝ်းတေဢဝ်မၼ်းတၢႆၵေႃႈ သမ်ႉပဵၼ်ၵူၼ်းႁိူၼ်းႁဝ်း၊ ပဵၼ်ၵူၼ်းမိူင်းတႆး ပဵၼ်ၼႃႈႁိူၼ်းလဵဝ်ၵၼ်။ ၼႃႇ ႁႅမ်တၢႆၵေႃႈ သမ်ႉငဝ် သမ်ႉၶီႈမႆႈမဝ်ၸႂ်ၵေႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ၼႃႈႁိူၼ်းၼိုင်ႈလင်ႁဝ်းဝႃႈ ႁဝ်းလႆႈလၢတ်ႈၼႆႉၼႃႇ ၼႂ်းၼႃႈႁိူၼ်းၼိုင်ႈလင်ၼႆႉ မီးၵူၼ်းႁႃႈၵေႃႉလႄႈ ၵူၼ်းႁႃႈၵေႃႉၼႆႉ ၵေႃႉၼိုင်ႈပဵၼ်ၾႆး ၵေႃႉၼိုင်ႈပဵၼ်ၼမ်ႉ ၵေႃႉၼိုင်ႈၶီႈၶၢၼ်ႉ ၵေႃႉၼိုင်ႈတႃၼွၼ်းယႂ်ႇ ၵေႃႉၼိုင်ႈသမ်ႉၶၢၼ်ႉ တေဢဝ်ဢၼ်လႂ် မၼ်းတိုၼ်းမီးၶႃႈ။ တေဢဝ်တၢႆပီႈၼွင်ႉၵူၼ်းၼႂ်းႁိူၼ်းလဵဝ်ၵၼ် တေလႆႈႁႃႉ။ ႁိုဝ်မၼ်းငိူဝ်ႈၵေႃႈ ပဵၼ်ပီႈၼွင်ႉႁဝ်း၊ ၶၢႆႉၵေႃႈ ပဵၼ်ပီႈၼွင်ႉႁဝ်း။ ၸွင်ႇဝႃႈ မၼ်းယဝ်ႉတီႈလွင်ႈၵၢၼ် တီႈၽွမ်ႉႁူမ်ႈလႄႈ ၵၢၼ်ဢုပ်ႇဢူဝ်းၵၼ်ဝႆႉ ၼႃႇ။ ၸွင်ႇၸႂ်ႈၶႃႈႁိုဝ်။ ပေႃးဝႃႈၶႃႈဝႃႈ ဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႆၼႃႇဝႃႈ ပေႃးပီႈၼွင်ႉၶဝ် မၢင်ၸိူဝ်းဝႃႈ မိူဝ်ႈၼႆႉ မၼ်းပဵၼ်ၸႂ်ၶူဝ်းလၢႆးယူႇၼႆ ၵေႃႈၶႃႈဢမ်ႇပဵၼ်ၸႂ်ၽႂ်လႂ် ၶဝ်ႈမႃးတူၺ်းၵဵမ်းၵၢၼ်မိူင်းၼႆႉ ပေႃးလႆႈဝႃႈ သႄႉၼႄးၶူဝ်းၶဵဝ်တိၵ်းတိၵ်းၼႆၵေႃႈ ၽၢႆႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဢေႃႈ လႆႈ ပေႃးဝႃႈပၼ်ႁႅင်းၶူဝ်းလၢႆးဢႃႈ သိုဝ်ႉဝႆႉ တိုၵ်းဝႆႉ ယိုဝ်းဝႆႉ ၶူဝ်းလၢႆးသမ်ႉထွႆတီႈဝၼ်းၼၼ်ႉ ႁႃႉ ၶူဝ်းလၢႆးသမ်ႉထွႆတိၵ်းတိၵ်း ဝႃႈပၼ်ႁႅင်းၶူဝ်းၶဵဝ်ဝႆႉၼႆ ယိုဝ်းတႆးဢႃႈ မၼ်းၵေႃႈမႅၼ်ႈၵေႃႈ သႄႉၶူဝ်းၶဵဝ်ဢႃႈ ပႃႇတီႇမႂ်ႇသုင်တႆးၵေႃႈ မၼ်းဢမ်ႇထုၵ်ႇ။ ၸင်ႇဝႃႈ ၵၢၼ်မူၼ်ႉမႄး မၼ်းယူႇတီႈၽူႈယႂ်ႇၵူၼ်းလူင်တႆးႁဝ်း၊ မၼ်းယူႇတီႈၽူႈယႂ်ႇၵူၼ်းလူင်တႆး၊ မၼ်းယူႇၼိူဝ်တပ်ႉသိုၵ်းတႆး။ တူဝ်ၸႂ်ၶႃႈ။ ႁဝ်းဢုမ်ႇၵၼ်လႆႈ၊ ႁဝ်းလၢတ်ႈလႆႈ၊ ႁဝ်းဢုမ်ႇလႆႈ ဝႃႈၼႆလႄႈ။ ပေႃးဢုမ်ႇလႆႈ ပေႃးၵူၼ်းမိူင်းသင်ၶႃႇယႃႇ တူၵ်းယွၼ်းၵႂႃႇ သူၸဝ်ႈဢုပ်ႇၵၼ်လႄႈ ဢုမ်ႇလႆႈဢႃႈ လၢတ်ႈလႆႈဢႃႈ ဝႃႈၼႆလႄႈ မၼ်းၵေႃႈ တိုၼ်းဢမ်ႇပဵၼ်လႆႈ။ သူၸဝ်ႈတိုၼ်းဢုပ်ႇၵၼ်ယဝ်ႉ။ သင်ၶႃႇယႃႇႁၢၼ်း တိုၼ်းမုင်ႈမွင်းၸိူင်ႉၼႆၵူၺ်း။ ပေႃးသူၸဝ်ႈဢုပ်ႇၵၼ်လႆႈ ဝႃႈၼႆလႄႈ တိုၵ်းၵၼ်ၼႄႇ။ ပေႃးၽႂ်ထွႆ မၼ်းယၢမ်ႈ ပေႃးပိူၼ်ႈဝႃႈၸိူင်ႉၼႆ သမ်ႉၸဵပ်းၸႂ်။ လႆႈလႄႈ ပေႃးၼၼ် တေဢဝ်လႆႈလႄႈ။ ႁဝ်းလႆႈသႄႉၼႄးၶဝ်ၵေႃႈ ၵေႃႈ မိူၼ်ၸိူင်ႉဝႃႈ သၢင်ႈပၼ်ႁႃ ႁဵတ်းႁႃၽူႈၶဵၼ်ပၼ်ၶူဝ်းလၢႆး တေဢမ်ႇလီ။ ယွၼ်ႉပိူဝ်ႈၼၼ် ၸင်ႇဝႃႈ ၶဝ်ထတ်းသၢင်ၵူႈလၢႆးလၢႆး ၵူႈမဵဝ်းမဵဝ်းၼႆႉ တေဝႃႈ သႄႉၶူဝ်းၶဵဝ်ၼႆၵေႃႈ မၼ်းၵေႃႈဢမ်ႇသၢင်ႇထုၵ်ႇ၊ မၢင်မဵဝ်းၵေႃႈသၢင်ႇထုၵ်ႇ။ တေဝႃႈ ပၼ်ႁႅင်းၶူဝ်းလၢႆး ၶူဝ်းလၢႆးၼႆႉ တိုၵ်းၶူဝ်းၶဵဝ်ႁႂ်ႈလႆႈၼႆၵေႃႈ သမ်ႉပဵၼ်လႆႈ။ ပိူၼ်ႈၵေႃႈသမ်ႉမီးလၢႆမူႇလၢႆၸုမ်း၊ ၶႃႈၵေႃႈဢမ်ႇႁူႉဝႃႈ တေလႆႈလၢတ်ႈၸိူင်ႉႁိုဝ်။ ယွၼ်ႉပိူဝ်ႈၼၼ် ၸင်ႇဝႃႈ တေလၢတ်ႈဝႃႈ ႁႂ်ႈၽူႈယႂ်ႇၵူၼ်းလူင်တႆးၼႆႉ ဢုပ်ႇၵၼ်ၼႆႉ ႁႂ်ႈႁဵတ်းႁႂ်ႈၵူၼ်းမိူင်းၼႆႉ ၵေႃႇတင်ႈၶိုၼ်ႈမႃး ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်လႄႈ မီးၽွၼ်းလီတၢင်းၵူၼ်းမိူင်းၶႃႈၼႃႈ။ ဝၼ်းမိူဝ်ႈၼႆႉ ဢမ်ႇႁၼ်ၵူၼ်းၶဝ်ႈမႃးဢေႃႈ။ ႁႃႉ မၼ်းၶိုၼ်ႈၼႆဢိတ်းၼႃႇ ၼႆႁဵတ်းသင်ၼႃႇ မၼ်းႁိုဝ်ဝႆႉၶႃႈၼႃႇ။ မၼ်းပဵၼ်ၸိူင်ႉၶႃႈ ႁႅင်းၸႂ်ႁူမ်ႈႁၵ်ႉၼေႃႈ။ မႂ်ႇသုင်ၶႃႈႁၵ်ႉ ဢူၺ်းၵေႃႉဢီးသေ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။ ၶဝ်ႈၸႂ်ၶႃႈ။ ဢၼ်ၼၼ်ႉၼႆႉ ယွၼ်းတၢင်းႁၼ်ထိုင်ပီႈၼွင်ႉၶဝ်လူး။ ပေႃးဝႃႈၶႃႈတေသႄႉၼႄးၶူဝ်းၶဵဝ်တိၵ်းတိၵ်းၼႆ ပီႈၼွင်ႉပေႃႈမႄႈၵူၼ်းမိူင်း တေႁၼ်ထိုင်ၸိူင်ႉႁိုဝ်။ တေဝႃႈလႃႇၵၼ်တိၵ်းတိၵ်းၵေႃႈ ဢမ်ႇယဝ်ႉ၊ တေဝႃႈသႄႉၵၼ်ၵေႃႈ ဢမ်ႇယဝ်ႉ၊ ဢမ်ႇမီးၼမ်ႉတွၼ်းသင်။ တူဝ်ၶႃႈၵေႃႈ ဢမ်ႇမီးၼမ်ႉတွၼ်းသင်၊ ပေႃးဝႃႈသႄႉၼႄးၸုမ်းၼၼ်ႉၸုမ်းၼႆႉၵေႃႈ ဢမ်ႇမီးၽွၼ်းလီသင်ၼႃႇ။ ယႃႇ ပေႃးတေဝႃႈ ႁူမ်ႈမိုဝ်းၵၼ်လႄႈၼႆ သင်ႇၶႃႇရႁၢၼ်း ပေႃႈမႄႈၵူၼ်းမိူင်း ႁူမ်ႈမိုဝ်းၵၼ်လႄႈ လုၵ်ႉမႃးသင်ၵၼ်လႄႈ မၼ်းၵေႃႈဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈဝႃႈ သိုၵ်းၼႆႉ မၼ်းမီးၵွင်ႈ၊ သင်ႇၶႃႇရႁၢၼ်းၼႆႉ မၼ်းမီးသိၼ်မီးထမ်း မီးၸႂ်တြႃး ၶႃႈၼၼ်ႉၵူၺ်း မၼ်းၵေႃႈတေႃႇသူႈလႆႈဢီႈသင်ၼႃႇ။ တႄႇဝႃႈ မၢင်လွင်ႈမၢင်မဵဝ်းၼႆႉ မၼ်းယူႇတီႈငဝ်ႈမၼ်း ငဝ်ႈတပ်ႉသိုၵ်း ၼေႃႈ ငဝ်ႈၸိုင်ႈ ၼေႃႈ ဢၼ်ၼႆႉ ၶဝ်ႈၸႂ်ၶႃႈ။ ၸွမ်းၼင်ႇ ၶႃႈမႃးလဵပ်ႈႁဵၼ်းတူၺ်း မိူဝ်ႈသိုၼ်းၶႃႈယဝ်ႉၼႃႇ ၸၢႆးယၼ်ႇၼၼႆႉၼႃႇ ထူဝ်းမႃးတၢင်းၶႃႈ ၶႃႈၼႆႉ ၶႃႈ မၼ်းၵေႃႈယင်းပႆႇယၢမ်ႈထူဝ်းမႃးတၢင်းၶႃႈပွၵ်ႈၼေႃႈ။ ဝႃႈယွၼ်းလၢတ်ႈတေႃႇဢိတ်းၼိုင်ႈ မႃးလႄႈမႃးဢဝ်ၶႃႈဢိတ်းၼိုင်ႈၼႆႉ မၼ်းတေမႃးထိုင်ၸိူင်ႉႁိုဝ်ၼေႃႈ ၼႃႇ ၵဝ်ၶႃႈတေၶတ်းၸႂ်ၵႂႃႇႁႂ်ႈလႆႈ ၼႂ်း တေလႆႈဢုပ်ႇတေႃႇၼႃႈတေႃႇတႃၵၼ်ဢိတ်းၼိုင်ႈ သၵ်းသေပွၵ်ႈၼေႃႈ။ ယဝ်ႉၵေႃႈ ၵၢၼ်တေတွၼ်ႈတႃႇလႆႈဢုပ်ႇၼၼ်ႉ မၼ်းႁွင်ႉၶဝ်ၵႂႃႇ ၶဝ်ၵႂႃႇၼႆႉ မၼ်းႁူႉၸၵ်းၵဝ်ၶႃႈယဝ်ႉႁႃႉ ၶႃႈၶႂ်ႈထၢမ်ၵႂႃႇၼႆႉ မၼ်းယၢမ်ႈႁၼ်ၶႃႈတီႈလႂ် ယၢမ်ႈတိတ်းတေႃႇၶႃႈယဝ်ႉ ယၢမ်ႈၸႂ်ႉယဝ်ႉ ယၢမ်ႈမီးမႃးယဝ်ႉႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆ။ ႁဵတ်းသင်ယူႇယူႇ ထူဝ်းမႃးလႄႈ မႃးလႄႈ ႁဝ်းဢုပ်ႇၵၼ်သၵ်း ႁႂ်ႈပွင် ႁႂ်ႈပွင်ၵမ်းၼႆႉၼႆ ၶႃႈၶႂ်ႈထတ်းသၢင်ဝႃႈ ၵိၼ်ၵူၼ်းၵေႃႉၼႆႉ မၼ်းပဵၼ်ၽႂ်မႃး ထူဝ်းမႃးၶႃႈၼႆႉ ႁွင်ႉၶႃႈ ၵႂႃႇဢုပ်ႇဢိတ်းၼေႃႈ မၼ်းမီးတိုဝ်ႉတၢင်းၸိူင်ႉၼေႃႈ။ ၵူၺ်းၵႃႈ ၶႃႈဢမ်ႇၵူဝ် ၶႃႈတိုၼ်းဢမ်ႇၵူဝ်ၶႃႈ။ မၼ်းတေမီးၸိူင်ႉလွၵ်းလၢႆးၸိူင်ႉၶႃႈ ၶႃႈတိုၼ်းၶၼ်လုၵ်ႉ ဢၼ်ဝႃႈၼႆႉ မၼ်းမီးၶႃႈၼႃႇ။ ၶႃႈၸွမ်းငဝ်းလၢႆး ၸွမ်းပၵ်းပိူင် မၢႆမီႈဝၢၼ်ႈမိူင်း မိူင်းထႆးၵူၺ်းၼႃႇ။ မၼ်းလီ ဢမ်ႇလီ မၼ်းတေယူႇၸွမ်းၵူတ်းမၢႆ ပၵ်းပိူင်ဝၢၼ်ႈမိူင်းဝႆႉၼႃႇ။ ဢၼ်ၼႆႉလႄႈ ၸူႇၸူႇလႄႈ ထူဝ်းမႃးလႄႈ ႁွင်ႉၵၼ်ၵႂႃႇၼႆႉ ပေႃးၶႃႈဝႃႈတႄႉ ၽိတ်းပၵ်းပိူင်ဢိူဝ်ႈ။ ပေႃးၶႃႈထၢမ်ဝႃႈ ႁူႉၸၵ်းၶႃႈမိူဝ်ႈလႂ် ယၢမ်ႈလၢတ်ႈတေႃႇၶႃႈမိူဝ်ႈလႂ် ယၢမ်ႈႁၼ်ၼႃႈၶႃႈမိူဝ်ႈလႂ် ဢၼ်ၼႆႉၼႃႇ ၼႃႇ မီးၸိူင်ႉႁိုဝ် ပေႃးၶႃႈၵႂႃႇတႄႉ ဢမ်ႇၸႂ်ႈဝႃႈဢမ်ႇၵႂႃႇၼႃႇ။ ၶႂ်ႈဢုပ်ႇၸိူင်ႉႁိုဝ် ဢမ်ႇလၢတ်ႈယဝ်ႉ ၶဝ်ဢမ်ႇဢုပ်ႇၶႃႈလူး။ တေမီးလွင်ႈၶႂ်ႈဢုပ်ႇသင် ၶႃႈၶဝ်ထၢမ်ၵႂႃႇ မီးယၢင်ႇၵဝ်ႇ ၶႂ်ႈဢုပ်ႇၵၼ်လၢႆလၢႆၵူၺ်း ဢုပ်ႇလၢႆလၢႆ မၼ်းမီးမဵဝ်း မီးတီႈမီးတၢင်းၼႆႉ ၶႃႈဢမ်ႇၵႂႃႇ ၶႃႈလူဝ်ႇႁူႉၶေႃႈမုၼ်းဢွၼ်တၢင်း ၶႃႈတေၵႂႃႇ ၶႃႈတေႁဵတ်းၵၢၼ်သင်ၵေႃႈယဝ်ႉ ၶႃႈလူဝ်ႇႁူႉတႅတ်ႈတေႃး ၶႃႈတေႁဵတ်းၵၢၼ်သင် ၶႃႈလူဝ်ႇႁူႉၵၢၼ်တႅတ်ႈတေႃး ပေႃးဢမ်ႇတႅတ်ႈတေႃးလႄႈ ၶႃႈဢမ်ႇႁဵတ်း ၶႃႈဢမ်ႇၸႂ်ႈၵူၼ်းငူဝ်ႈၵူၼ်းငဝ်ႈလူး သမွင်ၵဝ်ၶႃႈၼႆႉ ဝူၼ်ႉၼႃႇ ဝူၼ်ႉလႆႈဢႃႈ သမွင်ၼႃႇ ဢွၵ်းဢွၵ်းၼႃႇ ၼႃႇ ၼႃႇ ၵႂႃႇ 24 ၸူဝ်ႈမူင်းၵေႃႈလႆႈၶႃႈ ယူႇလၢႆလၢႆ ၶႂ်ႈၵႂႃႇၼႆႉ မၼ်းပဵၼ်လႆႈၵႃႈလူး ၼႆႉ ၵူၼ်းႁဝ်းဢမ်ႇငိူဝ်ႈလူး ၵေႃႈႁဝ်းဢမ်ႇၵူဝ် ၶုၼ်ၼိူၵ်ႉတိုၼ်းၵီႈၵႃႈလူး ၼႃႇ ႁဝ်းႁဵတ်းၵၢၼ်မိူင်းၼႆႉ မၼ်း ႁႂ်ႈမၼ်းသိုဝ်ႈ ႁႂ်ႈမၼ်းယူဝ်း ႁႂ်ႈမၼ်းတႅတ်ႈတေႃး ႁႂ်ႈမၼ်းၶႅမ်ႉလႅပ်ႈ ႁႂ်ႈပဵၼ်တီႈယိူင်းမၢႆ ႁႂ်ႈပဵၼ်တီႈပဝ်ႉမၢႆၵူၼ်းမိူင်း ႁဝ်းၸွႆႈၵူၼ်းမိူင်း ထတ်းသၢင်တူၺ်း ၸုမ်းၼၼ်ႉၸုမ်းၼႆႉ ဢၼ်ဝၼ်းမိူဝ်ႈၼႆႉ လႆႈသင်မႃး ၵႂႃႇပူၼ်ႉမႃး တၢႆသုမ်းၵၼ် တၢႆၵၼ် တၢႆႁဝ်းၵၼ် တိုၵ်းၵၼ်လႄႈ သုမ်း ၶႃႈဢမ်ႇၶႂ်ႈလၢတ်ႈၼႃႇ ဢမ်ႇပဵၼ်ၸႂ်ၽႂ်လႂ် ၽိူဝ်ႇၸႂ် ပေႃးၶႃႈဝႃႈ မႃးတိုၵ်းသူၼ်းၼႆ ဝၼ်းမိူဝ်ႈၼႆႉ မႃးလႄႈ သူၸဝ်ႈမႃးလႆႈႁႃႉ ၶႃႈတေႁပ်ႉထိုင်တီႈၵေႃႈလႆႈ ဢမ်ႇၶႂ်ႈလၢတ်ႈၼႃႇ ၵၢၼ်မိူင်းမၼ်း ပေႃးဝႃႈၶႃႈၵႂႃႇၵၢင်ၶိုၼ်း ၸမ်တေဝႃႈ ဢၼ်ၼႆႉမၼ်းယွင်ႇ မၼ်းမဝ်းလဝ်ႈ မၼ်းႁူႉလိူင်ႈႁူႉလဝ်ႈဢႃႈ။ ၶဝ်မဝ်း မႂ်းမဝ်း ၵၢၼ်မဝ်းၼႆႉဝႆႉၵွၼ်ႇ။ ၵဝ်ၶႃႈလႆႈမဝ်းၵၢၼ်မိူင်း မဝ်းၵၢၼ်တီႈလိၵ်ႈႁဵၼ်းၵၢၼ်မိူင်း သွၼ်လိၵ်ႈသွၼ်လၢႆး မဝ်းၵၢၼ်လိၵ်ႈႁဵၼ်း ဢမ်ႇၸႂ်ႈဝႃႈမဝ်းၵၢၼ်ႁိူဝ်ႉတႅၵ်ႇလႆႈ မုၼ်မုၼ်မႃး ဢမ်ႇပဵၼ် ယႃႇၼႄ ၵၢၼ်လိၵ်ႈႁဵၼ်းမၼ်းပႆႇပဵၼ် ၵဝ်လိၵ်ႈႁဵၼ်းသူမွၵ်ႈၼႆႉ သူၽိတ်းၸႂ်ၼႃႇလူး။ ယႃႇ ၸွႆႈသူၸဝ်ႈမႃးၶႃႈၼႆႉ ၶႃႈႁူႉ ဢမ်ႇၸႂ်ႈဝႃႈၶႃႈဢမ်ႇႁူႉသူ ၶႃႈႁူႉသူၸဝ်ႈၵူႈၵေႃႉဢေႃႈ ၼႃႇ။ ၵူၺ်းၵႃႈ ၵၢၼ်လိၵ်ႈႁဵၼ်းသူၸဝ်ႈၼၼ်ႉ တိုၵ်ႉၶႂ်ႈပၢႆႈၶႃႈၼႆႉ ၼႃႇ။ สวัสดีครับทุกคน မႂ်ႇသုင်ၶႃႈၼေႃႈ ยินดี ၵၢၼ်ပဵၼ်ၵူၼ်းႁဵတ်းတႄႉမီးတႄႉၼႆႉ ၶႃႈဢမ်ႇၵူဝ်ၶႃႈ။ ၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈၼႆႉ ဢႃႇယုဢသၢၵ်ႈၵူၼ်းႁဝ်း ဢမ်ႇထိုင် 100 ၵေႃႉၶႃႈလူး၊ ဢမ်ႇထိုင် 100 ဢမ်ႇထိုင် 100 ၵေႃႉၶႃႈ။ ၸင်ႇၵူဝ်သင်၊ ႁဝ်းႁဵတ်းၸွမ်းပၵ်းပိူင်ၵၢၼ်မိူင်းၶႃႈလူး၊ ၸွမ်းမၢႆမီႈဝၢၼ်ႈမိူင်းၶႃႈလူး။ ႁဝ်းမီး မၼ်းၽိတ်းၶေႃႈလႂ် ၼႃႇ။ ပေႃးၶႃႈလၢတ်ႈမႃးၼႆ မႃး ၵဝ်ၶႃႈၽိတ်းၶေႃႈလႂ်ၼႆ ပေႃးဝႃႈၶဝ်ၽိတ်း မႂ်းႁွင်ႉၵဝ်ၵႂႃႇၼႆ မႂ်းမီးတၢင်းၽိတ်းဢိူဝ်ႈ။ ၼႆႉ မၼ်းၸမ်ပဵၼ်မၼ်းႁွင်ႉ ၼႆၵေႃႈ ၵဵမ်းၵၢၼ်မိူင်းၼႆႉ ယူႇလၢႆလၢႆႁွင်ႉၵၼ် မၼ်းလႆႈၵေႃႈ ၼႃႇ။ လီႁၢႆႉ ပေႃးဝႃႈထၢၼ်ႇ ပေႃးဝႃႈႁဝ်းႁူႉၸၵ်းၵၼ်ဝႆႉ တၢင်းၼႆႉ ၸိူင်ႉၶႃႈဝႃႈမိူဝ်ႈၵႆႈၼၼ်ႉ သမ်ႉဝႃႈ ၶႂ်ႈလႆႈငိုၼ်း ၶႂ်ႈပိူၼ်ႈၸွႆႈၼမ်ၼၼ်ႉၼႆႉ ပိုတ်ႇၼႃႈပိုတ်ႇသၢမ် ႁူႉၸၵ်းဢေႃႈ ဢုပ်ႇလၢႆလၢႆလႄႈ ဢူဝ်ႈ ပဵၼ်လႆႈၶႃႈလူး။ ၼင်ႇႁိုဝ်ပေႃးတေမိုတ်ႈၵိုဝ်းၸမ်ၸႂ်ၵၼ် ပေႃးတေႁူမ်ႈမိုဝ်းၵၼ်လႆႈၼၼ်ႉ ႁဝ်းၶႃႈလူဝ်ႇလႆႈၸွႆႈၵၼ်လိူဝ်ၵၼ် ၸွႆႈလိူဝ်ၵၼ်ၵႂႃႇ မိူဝ်းၼႃႈၼႆႉ လူဝ်ႇလႆႈမီး ၶႃႈႁူႉ မၼ်းလူဝ်ႇလႆႈမီး ၶဝ်တၢင်းၵႆ တွၼ်ႈတႃႇလွတ်ႈၽေးၵေႃႈမီးယူႇ။ ၵူၺ်းၵႃႈ ႁဝ်းၶႃႈဝႃႈတႄႉ ယူႇၼႂ်းလွၵ်းၽူႈၶဵၼ်ၵေႃႈယဝ်ႉ ႁဝ်းၶႃႈလူဝ်ႇဝႆႉၸႂ်ၼိူဝ်ၵၼ်ၼၼ်ႉၼႃႇ။ ၶႂ်ႈႁူႉၸိူင်ႉၼႆၵူၺ်း။ ပေႃးဝႃႈမၼ်းဝႆႉၸႂ်ၼိူဝ်ၶဝ်ၶႃႈလႄႈ ၶႃႈယွၼ်းထၢမ်ၶႃႈၼႃႇ မၼ်းတိုၵ်ႉၽိတ်းၸႂ်ဝႆႉတႄႉ ၵႂႃႇၵႆၵႆဝႆႉၼၼ်ႉလႄႈ ၼႃႇ မႂ်းမႃးထၢမ်ႁႃငိုၼ်းၶဝ်ထႅင်ႈ ၵမ်ႈပၼ်မႂ်း ၼႃႇ ၸင်ႇပၼ်မႂ်းဢႃႈ ၼႃႈတႃမႂ်း မၼ်းႁိုဝ်လႄႈ ဢမ်ႇႁူႉ မႂ်းပဵၼ်သိုၵ်း မႂ်းပဵၼ်ၽႂ် ဢမ်ႇႁူႉ။ ၵၢၼ်တီႈဝႃႈ ႁဵတ်းၵဵမ်းၵၢၼ်မိူင်းၼႆႉ ၵဝ်ၶႃႈၸွႆႈမႂ်းလႄႈ မႂ်းႁိုဝ်ဢႃႈ။ ၵဝ်လၢတ်ႈသိုဝ်ႈၼႃႇ ပေႃးဝႃႈမႂ်းမီးပၼ်ႁႃမႃး ဢမ်ႇလၢတ်ႈ ထၢင်ႇလဵၵ်ႉ မၼ်းထၢင်ႇလဵၵ်ႉၵၼ်ၼႃႇ ၼႃႇ မၼ်းပဵၼ်ၼႆ တႆးၼႆႉ မႆႈၸႂ်တူၺ်းၵၼ် မၼ်းပဵၼ်ၸိူင်ႉၼႆ ပၼ်ႁႃၸင်ႇဝႃႈ ၵဝ်ဢမ်ႇယုမ်ႇၼႂ်းမႂ်း မႂ်းဢမ်ႇယုမ်ႇၼႂ်းၵဝ်။ ၵူၺ်းၵႃႈ ၶဝ်ၶႃႈၼႆႉ ၶဝ်ၶႂ်ႈႁဵတ်းလွင်ႈမၼ်ႈမႅၼ်ႈ လွင်ႈထုၵ်ႇတွင်ႉၼႃႇ ၸွမ်းမဵဝ်းမၼ်း ၸွမ်းတြႃး ၸွမ်းပၵ်းပိူင်ၵူၺ်း ၸွမ်းမၢႆမီႈဝၢၼ်ႈမိူင်းၼႆႉ ဢၼ်ၼႆႉၼႆႉ ပေႃးဢမ်ႇၼႄႉၼွၼ်းၶၢမ်ႈပၼ်လေႃႈ ၸႂ်ႈဝႃႈ ႁႃမႃးလႆႈငၢႆႈငၢႆႈလူး ငိုၼ်းၼႃႇ ၸႂ်ႈ။ ၵူၼ်းၼၼ်ႉ ၸႂ်ငိူဝ်ႈၵၼ်လူး။ တွင်းၸႂ်ၶႃႈ ႁၵ်ႉၶဝ် ယႃႇၸႂ်လၢၼ်ႇ မိူဝ်ႈလဵဝ်ၼႃႇ။ ပေႃးဢမ်ႇၸႂ်ႈ မၼ်းမႄးပၼ်ၶႃႈၶိုၼ်းၵေႃႈလႆႈ လႃႇၶႃႈၶိုၼ်းမႃးၵေႃႈလႆႈ ၶႃႈဢမ်ႇၽိတ်းၸႂ်ၶႃႈ။ ဝႃႈသူၸဝ်ႈလႃႇမႃး မၼ်းၸဵပ်းၶႃႈလူး ၼေႃႈ။ မၼ်းတေပဵၼ်တွၼ်ႈသွၼ်တွၼ်ႈတႃႇၶႃႈၶႃႈၼၼ်ႉ လၢတ်ႈမႃးလႄႈ ၼေႃႈ ပီႈၼွင်ႉၶဝ် ၵူၼ်းတီႈဝႃႈ ဢၼ်ၸိူင်ႉၼႆၼႆႉၼႃႇ ဢၼ်မၢင်ၵေႃႉဢႃႈ ဢၢႆႈၼႆႉ ဢုပ်ႇၵၼ်ၼႂ်းၵုမ်ႇၼႂ်းမႅတ်ႉသဵၼ်ႇၵျႃႇၸိူဝ်းၼႆႉ မႅတ်ႉသဵၼ်ႇၵျႃႇၸိူဝ်းၼႆႉ မၼ်းယုမ်ႇၶႃႈၼႃႇ ယုမ်ႇၵေႃႈယဝ်ႉသူ ၵဝ်ၶႃႈၵေႃႈဢမ်ႇလႆႈဝၢင်းၶပ်ႉသူယုမ်ႇၶႃႈၼႃႇ။ ၶႃႈၵေႃႈဢမ်ႇလႆႈၵတ်ႉၶႅၼ်ႇ ၶႃႈၵေႃႈဢမ်ႇႁတ်းႁၢၼ်သင် ၼႃႇ ၶႃႈၵေႃႈဢမ်ႇမၢၵ်ႈမီးသင် ၵႄႈၼႃႇ တႆးႁဝ်းၼႆႉ ၼေႃႈ။ တႆးႁဝ်းၼႆႉ လူဝ်ႇလႆႈၽွမ်ႉၵၼ်ဢေႃႈ တီႈတဵင်ႈ။ လွင်ႈလႂ်လီ လွင်ႈလႂ်ဢမ်ႇလီ ၵၢၼ်ဝၢၼ်ႈၵၢၼ်မိူင်း ႁဝ်းတေသုမ်တုမ်ၵၼ်ၸိူင်ႉႁိုဝ် ႁဝ်းတေဢုပ်ႇၵၼ်ၸိူင်ႉႁိုဝ် ႁဝ်းတေၵဵပ်းငိုၼ်းတွၼ်ႈတႃႇတေႁဵတ်းႁိုဝ်လၢႆလၢႆ ႁဝ်းတေၸွႆႈၵၼ်မူၼ်ႉမႄးၸိူင်ႉႁိုဝ် တေၸွႆႈသင်ႇၶႃႇရႁၢၼ်း တေၸွႆႈပေႃႈမႄႈၵူၼ်းမိူင်း တေၸွႆႈတပ်ႉသိုၵ်းႁႃႉၼႆ တေၸွႆႈၶေႃႈလႂ် ၸွႆႈတပ်ႉသိုၵ်းၼႆႉ ႁႂ်ႈမီးတီႈမီးတၢင်း ႁႂ်ႈပဵၼ်လမ်ႇလွင်ႈ ႁႂ်ႈမီးၵႃႈၶၼ်တႄႉတႄႉ ၼိုင်ႈ ၸွႆႈတပ်ႉသိုၵ်း ႁႂ်ႈတပ်ႉသိုၵ်းၽႄႈၵူၼ်းလူင်တႆးႁဝ်း ၶဝ်ဢုပ်ႇဢူဝ်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ် ၶတ်းၸႂ် ပေႃးဝႃႈဢမ်ႇပဵၼ်လႆႈ ၵူၼ်းမိူင်းၵေႃႈၶမ်ၸႂ် တွၼ်ႈတႃႇႁႃၵိၼ်လဵင်ႉတွင်ႉၵေႃႈယၢပ်ႇ လၢႆပရတဵၼ်ႇ လၢႆၶၼ်ႈတွၼ်ႈ ၼေႃႈ။ တွင်းၸႂ် တွင်းၸႂ်ၶႃႈ။ ပေႃးဝႃႈႁႂ်ႈၵူၼ်းမိူင်းလႄႈ ၵဵပ်းငိုၼ်းၵဵပ်းတွင်းၵၼ် ၸူႉၵၼ်ႁဵတ်း ႁဵတ်းၽႄႈၵူၼ်းလူင်လႄႈ လုၵ်ႉတီႈၵူၼ်းမိူင်းလႄႈ လုၵ်ႉတီႈသင်ႇၶႃႇရႁၢၼ်းၵၼ် တုၵ်းယွၼ်း မၼ်းပဵၼ်လႆႈၶႃႈ ပဵၼ်လႆႈ တွင်းၸႂ်ၶႃႈ ပီႈၼွင်ႉၶဝ် တွင်းၸႂ် မၼ်းပဵၼ်လႆႈၶႃႈၼေႃႈ။ ယဝ်ႉတီႈတပ်ႉသိုၵ်း တပ်ႉသိုၵ်းတေႃႇတပ်ႉသိုၵ်း လူဝ်ႇလႆႈဢုပ်ႇၵၼ်ၵူၺ်း။ ပေႃးဝႃႈတပ်ႉသိုၵ်းတေႃႇတပ်ႉသိုၵ်း လႆႈဢုပ်ႇၵၼ်ယဝ်ႉၵေႃႈ မႆႈ ၸင်ႇဝႃႈႁႂ်ႈသင်ႇၶႃႇရႁၢၼ်း တုၵ်းယွၼ်းၶဝ်ၼႆႉ မၼ်းလီဢႃႈ။ ပၼ်ႁႃၶႂၢင်ႉၵူၼ်းမိူင်းၼႆႉ မၼ်းၶႅမ်ႉၶႃႈၼႃႈ တွင်းၼႆႉၶႃႈ။ ပေႃးဝႃႈၸႂ်ၵူၼ်းမိူင်းၼႆႉ လုၵ်ႉၶိုၼ်ႈမႃးလႆႈ ႁဵတ်းၼၼ်ႁဵတ်းၼႆ မၼ်းပဵၼ်လႆႈၶႃႈ။ ပၢၵ်ႇပီႁဵင်ပီတၢႆယဝ်ႉ ၵိူတ်ႇလႆႈၵေႃႈ တိုၼ်းပဵၼ်လႆႈ။ ပေႃးဝႃႈႁႂ်ႈသင်ႇၶႃႇရႁၢၼ်းၼႆႉ ၵႂႃႇတုၵ်းယွၼ်းမႃးၼႆႉ ပဵၼ်လႆႈ။ ၵႂႃႇပူၼ်ႉမႃးၵေႃႈ မီးမႃးယဝ်ႉၶႃႈလူး။ သင်ႇၶႃႇရႁၢၼ်း တုၵ်းယွၼ်းၸုမ်းၼၼ်ႉၸုမ်းၼႆႉၵေႃႈ မီးမႃးယဝ်ႉ။ ၵေႃႇတႂ်ႈမိူဝ်းၼိူဝ် ႁႃႉ မီးမႃးယဝ်ႉ တၢင်းၼမ်တင်းလၢႆ ပဵၼ်လႆႈၶႃႈ။ ယွၼ်ႉၼၼ် ၸင်ႇဝႃႈ မၼ်းယူႇတီႈ ၽူႈယႂ်ႇၵူၼ်းလူင် ၶဝ်တေလႆႈဢုပ်ႇၵၼ်ၸိူင်ႉႁိုဝ် ၶဝ်တေမီးတိုဝ်ႉတၢင်းၸိူင်ႉႁိုဝ်ၵေႃႈ ယူႇတီႈၶဝ်လၢႆလၢႆၼၼ်ႉၼႃႇ။ ၼႆႉ ပေႃးဝႃႈၵူၼ်းသႄႉၼႄႉ တၢင်းတႂ်ႈတၢင်းၼိူဝ် ၸိူင်ႉၼႆၼႆႉ ဢၼ်လဵၵ်ႉလဵၵ်ႉလွင်ႉလွင်ႉ ၸိူင်ႉၼႆ မၼ်းပဵၼ်လွၵ်းလႅၵ်ႈမၼ်းၵူၺ်း။ ပေႃးသိမ်းပႅတ်ႈမၼ်းၵေႃႈလႆႈ ဢၼ်တီႈၼၼ်ႈ သႄႉၼႄႉၸိူဝ်ႉၶိူဝ်း သႄႉၼႄႉတပ်ႉသိုၵ်းတႆးၼႆႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး ၽၢႆႇၶွင်ႇသီႇၶိုၼ်းၸိုင်ႈတႆး ၽၢႆႇဝႃႉ ၽၢႆႇၼၼ်ႉၽၢႆႇၼႆႉ ဢၼ်ၼႆႉ ၶဝ်ၶႃႈထုၵ်ႇလီမူၼ်ႉမႄးၵၼ်မူတ်း လႅၵ်ႈလၢႆႈ လိူမ်ႈမႂ်ႇႁဵတ်းမႂ်ႇ ၽိုၼ်ႉပဵၼ်မူတ်း လွင်ႈလီငၢမ်း ယႃႇႁႂ်ႈမၼ်းပဵၼ် ႁဵတ်းၵၢၼ်ၵေႃႇတင်ႈပၢႆးဝူၼ်ႉမႂ်ႇ လိူမ်ႈမႂ်ႇႁဵတ်းမႂ်ႇ ထတ်းသၢင်ႈ ႁဵတ်းမႂ်ႇ ၼႃႇ ၵေႃႇတင်ႈၶိုၼ်ႈမႃး တူၺ်းယွၼ်ႈထႅင်ႈၵမ်း ပေႃးဢမ်ႇလႆႈ ႁႂ်ႈ တီႈတႄႉမၼ်းၵေႃႈ ယူႇတီႈတပ်ႉသိုၵ်းလၢႆလၢႆ သင်ႇၶႃႇရႁၢၼ်းၼႆႉ မၼ်းလႆႈ သင်ႇၶႃႇရႁၢၼ်းၼႆႉ ၵမ်းပိူၼ်ႈယိုဝ်းတၢႆ ၸဝ်ႈၵျွင်းၵၼ်ၼၼ်ႉ ဝၼ်းၸဝ်ႈၵၼ်ၼၼ်ႉ သြႃႇၵၼ်ၼၼ်ႉ ပူၵ်းၵၢင်ႉပူၵ်းႁဵင်ၵၼ်ၼၼ်ႉ မၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းယူႇတီႈတပ်ႉသိုၵ်းလႄႈ ယူႇတီႈၽူႈယႂ်ႇၵူၼ်းလူင်တႆးႁဝ်းၼၼ်ႉၵူၺ်း။ ၼႆႉ ပေႃးဝႃႈၵူၼ်းမိူင်းႁဝ်းၼႆႉ ဝၼ်းမိူဝ်ႈၼႆႉ တေႁၵ်ႉသိုၵ်းၸုမ်းလႂ်ၼႆၵေႃႈ တီႈတႄႉၵေႃႈ ႁဝ်းၶႃႈလူဝ်ႇပၼ်ႁႅင်းၵူႈၸုမ်း ပၼ်ႁႅင်းၵူႈမူႇ ၸွႆႈလိူဝ်ၵူႈမူႇ လဵင်ႉၵူႈမူႇ။ ႁဝ်းမီးဢေႇ ႁဝ်းၵေႃႈပၼ်ဢေႇ။ ၵူၺ်းၵႃႈ ႁဝ်းၸွႆႈၵူႈမူႇၵူႈၸုမ်း ၵူၺ်းၵႃႈ တပ်ႉသိုၵ်းၵူႈမူႇၵူႈၸုမ်း ဝၼ်းမိူဝ်ႈၼႆႉ ယွၼ်းၽၢၵ်ႇထိုင်သူၸဝ်ႈၼႃႈ။ တပ်ႉသိုၵ်းၵူႈမူႇၵူႈၸုမ်း ၼႂ်းမိူင်းတႆးၼႆႉ ယႃႇပေဢဝ်တၢင်းၽိတ်းၵူၼ်းမိူင်း။ ၵူၼ်းမိူင်းၼႆႉ တေပၼ်ၵူႈမူႇၵူႈၸုမ်း ၵေႃႉဢိတ်းၵေႃႉဢတ်း ပေႃးယွၼ်းၼမ်ၵေႃႈ မၼ်းမီးလႆႈ ပၼ်သူၸဝ်ႈၵူႈၵေႃႉၼၼ်ႉၼႃႇ ႁၵ်ႉၵူႈၵေႃႉၼႃႇ ႁၵ်ႉတပ်ႉသိုၵ်းၵူႈမူႇၵူႈၸုမ်းဢႃႈ။ ပၼ်ၵေႃႉဢိတ်းၵေႃႉဢတ်း ပၼ်ၼမ် ပေႃးပၼ်ၼမ် ၵူၼ်းမိူင်းၵေႃႈ တေဢမ်ႇမီးၵိၼ် မီးၸႂ်ႉ မီးႁဵတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ယွၼ်ႉပိူဝ်ႈၼၼ် ပၼ်ဢၶႂၢင်ႉၵူၼ်းမိူင်းလႄႈ ၼိုင်ႈႁိူၼ်းၼႆႉ ႁဝ်းဝႃႈယွၼ်းၶႂၢၵ်ႇၼႆႉ တပ်ႉသိုၵ်းမၼ်းမီးလၢႆမူႇလၢႆၸုမ်း ဢၼ်တႄႉမၼ်း ၼႃႇ ၶူဝ်းလၢႆး ၶူဝ်းၶဵဝ် ပီႈၼွင်ႉဝႃႉ ပီႈၼွင်ႉပလွင် ၵူဝ်းၵၢင်ႉ ၼႃႇ မီးႁႃႈၸုမ်း ပီႈၼွင်ႉပဢူဝ်း ႁူၵ်းၸုမ်း။ ၵမ်းၼႆႉ ၵၢၼ်ၼႂ်းမိူင်းတႆးၼႆႉ ႁဝ်းယႃႇပေယွၼ်းၼမ်။ ၵူၼ်းမိူင်းၼႆႉ ပၼ်ၵေႃႉဢိတ်းၵေႃႉဢတ်း ပၼ်ၵႂႃႇၵူႈတီႈ။ ပေႃးၵႂႃႇမီးၵႃႈယွၼ်းၼၼ်ႉၼႆႉ ၸုမ်းၼၼ်ႉၵေႃႈမႃးယွၼ်း ၸုမ်းၼႆႉၵေႃႈမႃးယွၼ်း ပၼ်ႁႃမၼ်းၼႆႉ ၵူၼ်းမိူင်းၵေႃႈၶၢမ်ႇမူတ်းဢႃႈ။ ပေႃးပၼ်ၵေႃႉၼႆႉမူတ်း ပေႃးဝႃႈၵေႃႉၼႆႉယွၼ်းမႃး သႅၼ်ၼႆႉ မိုၼ်ႇၼႆႉ ႁဵင်ၼႆႉ ၵေႃႉဢဝ်ၵႂႃႇမူတ်းဢႃႈ ထႅင်ႈၵေႃႉဢဝ်မႃးထႅင်ႈ ငိုၼ်းတႃႇတေၵိၼ်တူဝ်ၵဝ်ႇ ပေႃးမီးပၼ်မူတ်းယဝ်ႉလူး။ ပေႃးယွၼ်းၼမ်ႁိုဝ်လႆႈလႃႇ ဝူၼ်ႉ ပေႃးဝႃႈဝႆႉၽဵင်ႇပဵင်းၵၼ်ၼႃႇ ႁဝ်းဝႃႈ ၵၢၼ်သိုၵ်းၼႆႉ ၵူၼ်းမိူင်းၼႆႉ ဝႆႉပဵင်းပဵင်းၵၼ်မူတ်း ၸွႆႈမူတ်းဢႃႈ ၸွႆႈၵူႈၵေႃႉ ၸွႆႈၵူႈၵေႃႉ ၸွႆႈၵူႈၽၢႆႇဢႃႈ။ ၽၢႆႇလႂ်မႃးၵေႃႈလီဢိူဝ်ႈ ၽၢႆႇလႂ်မႃးၵေႃႈၵျႃႉဢိူဝ်ႈ ၽၢႆႇလႂ်မႃးၵေႃႈလီဢိူဝ်ႈ ၸွႆႈ လၢၵ်ႈၼႂ်းထူင်ၸွႆႈ ၼႃႈ။ မီးငိုၼ်းၵေႃႈ ၶႃၶၢႆၶဝ်ႈၶဵဝ်ဢႃႈ မီးငိုၼ်းမႃးၵေႃႈ ၶၢႆၶဝ်ႈဢႃႈ ၶၢႆထူဝ်ႇလိၼ်ၼႆႉ ၶၢႆငၢႆး ၶၢႆၼၼ်ႉဢၼ်ၼႆႉ ၵႂႃႇၶၢႆထူဝ်ႇၽူႈၽိူၵ်ႇ ၵႂႃႇၶၢႆထူဝ်ႇၽူႈဢူႇၼႆႉ ၶဝ်ႈသဵၼ်ႈၶဝ်ႈသွႆး ၵွၼ်ႇတေလႆႈငိုၼ်းမႃးၵေႃႈ ဢမ်ႇငၢႆႈငၢႆႈ ၵွၼ်ႇတေမီးၵူၼ်းသိုဝ်ႉၵိၼ်ၵေႃႈ ဢမ်ႇငၢႆႈငၢႆႈ။ ပေႃးဝႃႈ ဝၢၼ်ႈမိူင်းသုၵ်ႉသၵ်ႉၵႅၼ်ႇၼႃႇ ထူဝ်ႇၽူႈၶဝ်ႈသဵၼ်ႈၶဝ်ႈသွႆး ပေႃးမဵၼ်ပုတ်ႇမဵၼ်လူမ်း ပဵၼ်လၢႆလၢႆဢႃႈ ထွၵ်ႇပၼ်မႃၵိၼ် မႃၵေႃႈဢမ်ႇၵိၼ်ၵွၼ်ႇၼႃႇ မီးမူဝႆႉတေၵိၼ် ၼႃႇ မူၵေႃႈဢမ်ႇၵိၼ်ၶႃႈယဝ်ႉ။ ၼၼ်ႉၼႃႇ ၸင်ႇဝႃႈ ႁႃငိုၼ်းမၼ်းယၢပ်ႇ လူဝ်ႇလႆႈမေႃလဵပ်ႈႁဵၼ်းဢႃႈ သိုၵ်းၵေႃႈလူဝ်ႇဝႆႉ ၵႃႈၶၼ်ၵူၼ်းမိူင်း ဝႆႉၽဵင်ႇပဵင်းၵၼ်။ ပေႃးတေဝႃႈ ဢမ်ႇလီဢႃႈ မႂ်းမႃးၵဵပ်းၶွၼ်ႇၼၼ်ႉၼႃႇ တီႈၵုမ်းၵမ်ၶဝ်ၼႆႉ ၵဝ်ၼႆႉ ဢၼ်ၼႆႉၵေႃႈ ဢမ်ႇသင်ထုၵ်ႇ။ ပၼ်ႁႃမၼ်းၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလၢတ်ႈပၼ်ႁႃမၼ်းၼႃႇ၊ ႁဝ်းၶႃႈ ၵၢၼ်ၸွႆႈလိူဝ်ၵူၼ်းမိူင်း တၢင်းၼႃႈၵူၼ်းမိူင်း တေလႆႈၵတ်းယဵၼ်။ ၼႃႈတီႈၽႂ်ၵေႃႈ ၼႃႈတီႈမၼ်းၵေႃႈယဝ်ႉ၊ ၼႃႈတီႈသပ်းသွၼ်ႉၵေႃႈယဝ်ႉ၊ ၵူၼ်းမိူင်းၵေႃႈ မီးသိတ်ႉၸွႆႈ၊ ၵူၼ်းမိူင်းမီးပုၼ်ႈၽွၼ်းၸွႆႈ ၵူႈၽၢႆႇၵူႈတၢင်း။ ဢမ်ႇႁူႉၸိုၵ်းၸုမ်းလႂ်မႃးၵေႃႈယဝ်ႉ၊ ၵူၺ်းၵႃႈ လွင်ႈဢထမ်ႇမတဵင်ႇတဵင်ႇၼႆႉ ၼိုင်ႈ ၸိုၵ်းၸုမ်းလႂ် ဢဝ်ပုၼ်ႈၽွၼ်း ဢဝ်ႁူမ်ႇလူမ်ႈၵူၼ်းမိူင်း ၶေႃႈၼႆႉ ၶေႃႈလဵဝ်ၵူၺ်း ဢၼ်ၵူၼ်းမိူင်းၶႂ်ႈလႆႈ။ သိုၵ်းၸုမ်းလႂ် ဢဝ်ႁူမ်ႇလူမ်ႈၵူၼ်းမိူင်း၊ သိုၵ်းၸုမ်းလႂ် မႃးယွၼ်းငိုၼ်း၊ သိုၵ်းၸုမ်းလႂ် ပေႃးၵူၼ်းမိူင်းထူပ်းၽေး မီးပၼ်ႁႃၶိုၼ်ႈမႃး သိုၵ်းၸုမ်းလႂ် ဢဝ်ပုၼ်ႈၽွၼ်း၊ သိုၵ်းၸုမ်းလႂ် ဢဝ်ဢယေး ႁႄႉၵင်ႈၵူၼ်းမိူင်း။ ဢၼ်ၼႆႉ ပေႃးဢမ်ႇဢဝ်ပုၼ်ႈၽွၼ်း ႁႄႉၵင်ႈၵူၼ်းမိူင်းၼႆ ၵူၼ်းမိူင်းၵေႃႈဢမ်ႇၸၢင်ႈၸွႆႈ။ ၸွႆႈၵေႃႈတၢႆ ဢမ်ႇၸွႆႈၵေႃႈတၢႆ။ ပၼ်ႁႃမၼ်းၼႆႉ မၼ်းယူႇတီႈၽႂ်၊ မၼ်းယူႇတီႈတပ်ႉသိုၵ်း ဢုပ်ႇဢူဝ်းၵၼ်တင်းၼိူဝ်။ ဢၼ်ၼႆႉ ၸင်ႇဝႃႈ ဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်း မွၵ်ႈၼႆႉၵၼ်ၼႃႈ ၵူႈၵေႃႉ။ မႂ်ႇသုင်ၶႃႈ ၵူႈၵေႃႉၶႃႈ၊ မႂ်ႇသုင် မႂ်ႇသုင်။ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵူႈၵေႃႉ ၼႆၶႃႈၼေႃႈ။ ပေႃးဝႃႈ မီးလွင်ႈတုမ်ႉတိူဝ်ႉၸိူင်ႉႁိုဝ် ၼိူဝ်ၶႃႈ ၼႃႈ ၶႃႈတေၵႂႃႇႁႃ ယဝ်ႉၵေႃႈ ၶႃႈတေႁွင်ႉၵူၼ်းၶႃႈၵႂႃႇၸွမ်း တေလူင်းၶၢဝ်ႇၸွမ်းဝႃႈ ၵူၼ်းတီႈႁွင်ႉၶဝ်ၵႂႃႇၼၼ်ႉ မၼ်းလူဝ်ႇသင်၊ မၼ်းၶႂ်ႈလႆႈသင်၊ မၼ်းၶႂ်ႈႁဵတ်းသင်၊ မၼ်းၶႂ်ႈဢုပ်ႇၸိူင်ႉႁိုဝ် ၼေႃႈ။ ဢၼ်ၼႆႉၶႃႈ ဢမ်ႇၸႂ်ႈဝႃႈ ၵူၼ်းႁဝ်းၼႆႉ ဢမ်ႇၸႂ်ႈတၢင်းလဵၼ်ႈၶႃႈလူး၊ တေၵႂႃႇၵေႃႈၵႂႃႇ ၶႂ်ႈမႃးၵေႃႈမႃး ဢမ်ႇပဵၼ်လႆႈ။ ၵူၼ်းႁဝ်းၼႆႉ မီးမဵဝ်းၶႃႈၼႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ၊ မႂ်ႇသုင်ၶႃႈ၊ ၸူၵ်ႈလီၶႃႈ၊ မႂ်ႇသုင်ၶႃႈ။